ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁဵတ်းဢၼ်လႂ်ဝႆႉ ၵေႃႈတိုၼ်းတေလႆႈၶၢမ်ႇ ႁေႃးဝႆႉမိူဝ်ႈဝၼ်းထီႉ 29 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼၼ်ႇတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လပ်းႁူၼိူဝ်ႉ ပိူဝ်ႈၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းဢမ်ႇပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆတီႈဝႃႈ ပဵၼ်ႁဝ်းမီးႁဝ်းၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် ဢႃႇယုဢသၢၵ်ႈႁဝ်းၼႆႉၵေႃႈ ၼမ်ၶိုၼ်ႈမႃးတိၵ်းတိၵ်းၼႆႉ ၵမ်းၶမ်ႈဢေႃႈ ၵမ်းၸဝ်ႉဢေႃႈ ၵမ်းၸဝ်ႉဢေႃႈ ၶမ်ႈတိၵ်းတိၵ်းၼႆႉ ပူၼ်ႉမႃးတိၵ်းတိၵ်း။ ၵွပ်ႈၼၼ် ၼႂ်းၶိင်ႇၶႃႈၶၢဝ်းယၢမ်းႁဝ်းၼၼ်ႉ မၼ်းႁိုင်ဢဝ်ဢႃႈ မၼ်းၸမ်မႃးလွႆးလွႆးဢဝ်။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းပေႃးတိုၼ်ႇႁူႉတူဝ်ဝႆႉဝႃႈ မၼ်းပဵၼ်တီႈဢၼ်ႁဝ်းပိုင်ႈဢိင်လႆႈၸူဝ်ႈၶၢဝ်း ၵူၺ်းၵႃႈ ယႃႇပေဝႆႉဝၢင်းၸႂ် ယႃႇပေယူႇလူၺ်ႈၵႂၢမ်းပမႃႇတ ႁႂ်ႈယူႇလူၺ်ႈၵႂၢမ်းဢပမႃႇတၼႃႇ ဢမ်ႇလူင်ဢမ်ႇလိုမ်းၼႆႉ ႁွင်ႉဝႃႈယူႇလူၺ်ႈၵႂၢမ်းဢပမႃႇတၼၼ်ႉ ဢမ်ႇလူင်ဢမ်ႇလိုမ်း။ ဢၼ်ယူႇလူၺ်ႈၵႂၢမ်းပမႃႇတၼၼ်ႉ လူင်တူဝ်လိုမ်းၶိင်း ထၢင်ႇဝႃႈတေဢမ်ႇထဝ်ႈ ထၢင်ႇဝႃႈတေဢမ်ႇၸဵပ်းမႆႈၶႆႈၼၢဝ် ထၢင်ႇဝႃႈတေဢမ်ႇတၢႆ။ လႄႈၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ႁဝ်းပေႃး တေလႆႈတိုၼ်ႇႁူႉတူဝ်ဝႆႉသေႇသေႇ ဝူၼ်ႉယဝ်ႉဝူၼ်ႉထႅင်ႈ ႁၼ်ယဝ်ႉႁၼ်ထႅင်ႈ ၽိုၵ်းယဝ်ႉၽိုၵ်းထႅင်ႈ တေႃႇၸူဝ်ႈသုတ်းပၢၼ်ၼႃႇ တေလႆႈႁၼ်လႆႈဝူၼ်ႉ တေလႆႈၽိုၵ်းယူႇတိၵ်းတိၵ်း ၵႃႈၸူဝ်ႈဢမ်ႇပႆႇယဝ်ႉသုတ်းသဵင်ႈၵႂႃႇ မိူဝ်ႈတၼ်ႇႁႃႇၼၼ်ႉ ဢမ်ႇပႆႇသုတ်းသဵင်ႈၵႂႃႇ ဢဝိၸ်ႉၸႃႇၼၼ်ႉ ဢမ်ႇပႆႇလပ်းသုတ်းသဵင်ႈၵႂႃႇၼႆ တေလႆႈၽိုၵ်းယူႇ တေလႆႈယူႇလူၺ်ႈၵႂၢမ်းတိုၼ်ႇတူဝ်ဝႆႉသေႇသေႇ တိုၼ်ႇၵူဝ်ၽၢၼ်ဝႆႉသေႇသေႇ။ ၵွပ်ႈဝႃႈ ၵိလေႇသႃႇၼႆႉ မၼ်းလၼ်ႇမႃးၵူႈၸိူဝ်ႉၵူႈလွင်ႈ မႃးၵူႈၽၢႆႇၵူႈပၢႆးၼႆႉ ႁဝ်းဢမ်ႇတၼ်းမၼ်းလႆႈ။ ၵွပ်ႈပိူဝ်ႈၼၼ်လႄႈ လၢႆးတီႈဢၼ်မၼ်းသၢင်ႇထုၵ်ႇ ဢၼ်မၼ်းၸိုဝ်ႈၸႂ်ႈမၢၼ်ႇမႅၼ်ႈၼၼ်ႉၼႆႉ ဢၼ်ႁဝ်းမႃးၼင်ႈၽႃႇဝၼႃႇ ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇဝႆႉ ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆႉၼၼ်ႉ မၼ်းတေတိုဝ်ႉတၼ်းၸိူဝ်းၼၼ်ႉမႃး ဢၼ်မၼ်းႁၢႆၵႂႃႇၸွမ်းထိူၼ်ႇၸွမ်းထမ်ႈ ႁၢႆၵႂႃႇၸွမ်းဝၢၼ်ႈၸွမ်းၶူင်ႇ ႁၢႆၵႂႃႇၸွမ်းသူၼ်ၸွမ်းႁႆႈၸွမ်းၼႃးၸိူဝ်းၼၼ်ႉ ၸွမ်းတႃႈၸွမ်းတၢင်းၸိူဝ်းၼၼ်ႉ ဢၼ်တူၵ်းႁၢႆၵႂႃႇၸိူဝ်းၼၼ်ႉ ထၢင်ႇဝႃႈမၼ်းတေႁၢႆလၢႆလၢႆႁႃႉ ဢမ်ႇႁၢႆလၢႆလၢႆၼင်ႇၵဝ်ႇ။ ပေႃးမိူဝ်ႈႁဝ်းဢမ်ႇတၼ်းတင်ႈတူဝ်ၼႆႉ မၼ်းမႃးမူတ်းဢႃႈ ၵိလေႇသႃႇၼၼ်ႉ ဢၼ်ၶႅၼ်ႇၶႅၼ်ႇမၼ်းၵွႆးၵွႆးမႃးမူတ်းဢႃႈ။ ပေႃးဝႃႈၼၼ် လွၵ်းလၢႆးတႃႇတေဢမ်ႇတၼ်း ႁႂ်ႈမၼ်းလၵ်ႉသိူင်ႇလၵ်ႉသိမ်းၼၼ်ႉ လွၵ်းလၢႆးတႃႇတေႁႂ်ႈမၼ်းပေႃးႁၼ်ၸႅင်ႈၸႅင်ႈလႅင်းလႅင်းလီလီၼၼ်ႉ လူဝ်ႇသေဝႃႈ ဢၼ်ႁဝ်းမႃးၽိုၵ်းၵၢၼ်ၽႃႇဝၼႃႇ ယွၼ်ႉပိူဝ်ႈဝႃႈ ႁဝ်းႁူႉတူဝ်ၸႂ်ႁဝ်းလႆႈလီလီဝႃႈ ပေႃးႁဝ်းႁဵတ်းႁင်းၵူၺ်းၼႆၼႆႉ မၼ်းတိုၼ်းထိုင်လႆႈ တႃႇမၼ်းတေၼင်ႈႁိုင်လႆႈၼႆႉ မၼ်းတိုၼ်းမီးဢႃႈ။ ဢၼ်ယၢၼ်ၵဝ်းၵေႃႈၼမ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ၸွင်ႇတေလႆႈမႃးၽိုၵ်း ယူႇႁိူဝ်းလမ်းလဵဝ်ၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ လၢႆးငၢႆႈ ႁၼ်ၵမ်းလဵဝ် ၸႅင်ႈၸႅင်ႈလႅင်းလႅင်းၵမ်းလဵဝ် ႁႂ်ႈမၼ်းၸူႉလႆႈၵမ်းလဵဝ်ၼၼ်ႉ ႁဝ်းၵေႃႈလီႁူႉယူႇ ႁၢင်ႈႁွႆႈမၼ်းၼႃႇ။ ၼင်ႇႁိုဝ်လႄႈၸဵပ်းတေၵိူတ်ႇဝႆး ၼင်ႇႁိုဝ်လႄႈတေတုၵ်ႉၶဝႆးၼၼ်ႉၼႆႉ ဢမ်ႇႁူႉၼႆႉ မီးၵူႈၵေႃႉ။ ဝေးလႃးမၼ်းတေႁႃတႃႉ ဢမ်ႇႁႃတႃႉၼႆၵေႃႈ ပဵၼ်ထႅင်ႈလွင်ႈၼိုင်ႈၵူၺ်း။ ၵွပ်ႈပိူဝ်ႈၼၼ် လၢႆးတႃႇတေတိုတ်ႉၸၼ်ၼၼ်ႉ တီႈမၼ်းသိူင်ႇသိမ်း လၵ်ႉသိူင်ႇဝႆႉ ၵူႈတီႈၵူႈတၢင်း ၵူႈၽၢႆႇၵူႈပၢႆးၼၼ်ႉ ၼင်ႇႁိုဝ်လႄႈမၼ်းတေဢွၵ်ႇမႃးသဵင်ႈသဵင်ႈ ႁဝ်းတေဢမ်ႇပေႃးလႆႈႁိူဝ်ႉလႄႈ ၵႂႃႇသွၵ်ႈႁႃ ၵူႈၽၢႆႇၵူႈပၢႆး သွၵ်ႈႁႃၼႂ်းထိူၼ်ႇ ၼႂ်းထမ်ႈၼႂ်းႁူး သွၵ်ႈႁႃၼႂ်းတီႈၼႆႈတီႈၼၼ်ႈၼႆႉၼႆႉ ႁဝ်းတေႁိူဝ်ႉလၢႆလၢႆၼႆႉ ဢမ်ႇမီးၽွၼ်းလီသင်။ ၵွပ်ႈၼၼ်ၼႃႇ ဢၼ်ႁဝ်းမႃးၼင်ႈၼႆႉ ၼင်ႇႁိုဝ်လႄႈမၼ်းပေႃးလီႁၼ်တြႃး ဢၼ်ၸႅတ်ႈဢၼ်ၸၢင်ႇမၼ်းၼၼ်ႉၼႆၵေႃႈ ၼင်ႇႁိုဝ်လႄႈၸဵပ်းမၼ်းတေၵိူတ်ႇ ၼင်ႇႁိုဝ်လႄႈတုၵ်ႉၶတေၵိူတ်ႇဝႆႉၼၼ်ႉ ၼင်ႇႁိုဝ်လႄႈႁဝ်းပေႃးတေမီးလွင်ႈတၢင်းဢိမ်ႇဝိူဝ်ႇၸၢၼ်ႇ လွင်ႈတၢင်းႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ႁဝ်းၸင်ႇတေလႆႈၽိုၵ်းႁေ လႆႈထွမ်ႇႁေ လႆႈဢဝ်ၶဝ်ႈဢူၵ်းၶဝ်ႈၸႂ်ႁေ သင်ဝႃႈ ထွမ်ႇႁႂ်ႈၶဝ်ႈၸႂ်လီလီ ၼၼ်ႉၼႃႇ ဢဝ်ဢိတ်းဢိတ်းၼႃႇ ဢၼ်ႁဵတ်းၼႆႉ လူဝ်ႇႁဵတ်းၼမ်ၼမ် ဢၼ်ဢဝ်လႆႈဢဝ်ၼမ်ၵေႃႈ ဢမ်ႇလီၼင်ႇၵဝ်ႇ။ ဢၼ်လႂ်မၼ်းမႅၼ်ႈဢူၵ်းမႅၼ်ႈၸႂ်ႁဝ်း ဢၼ်လႂ်တီႈမၼ်းယႃႉၵဝ်းႁဝ်းၼၼ်ႉ ဢဝ်ဢၼ်ၼၼ်ႉ။ မၢင်ပွၵ်ႈ တူဝ်ႁဝ်းယႃႉၵဝ်းႁဝ်း ႁဝ်းၵေႃႈလူဝ်ႇဢဝ်တူဝ်ၼၼ်ႉပဵၼ်တြႃး။ ပေႃးၸႂ်ႁဝ်းယႃႉၵဝ်းႁဝ်းၼႆၵေႃႈ ႁဝ်းလူဝ်ႇဢဝ်ၸႂ်ၼၼ်ႉပဵၼ်တြႃး။ ပေႃးဢၼ်ၸဵပ်းယႃႉၵဝ်းႁဝ်းၼႆၵေႃႈ လူဝ်ႇဢဝ်ၸဵပ်းၼၼ်ႉပဵၼ်တြႃး။ ပေႃးလွင်ႈတၢင်းၼွၵ်ႈမႃးယႃႉၵဝ်းႁဝ်းၼႆၵေႃႈ လူဝ်ႇဢဝ်ၼၼ်ႉပဵၼ်တြႃး။ ဢမ်ႇၸႂ်ႈဝႃႈ ဢဝ်မႃးၽင်လႄႈ မႃးဝူင်ႇဝႆႉလႄႈ ဢမ်ႇၸႂ်ႈ။ ဢဝ်တြႃးဢၼ်ဝႃႈၼၼ်ႉ ဢၼ်လႂ်တီႈမၼ်းမႃးၼႄၸၢၵ်ႈၼႆႉ ပွင်ႇဝႃႈ ဢၼ်ၼၼ်ႉ ႁဝ်းယိုတ်းယပ်းၵပ်းဝႆႉ ဢမ်ႇယွမ်းၽႃႇဝ ၸွင်ႇဝႃႈမၼ်းမႃးတိၵ်းတိၵ်းဢႃႈ။ ပေႃးႁဝ်းပွႆႇမၼ်းယဝ်ႉၼႆ မၼ်းဢမ်ႇမႃး။ ပေႃးႁဝ်းပွႆႇၽႃႇဝလႆႈၵေႃႈ ႁဝ်းဝႃႈမိူၼ်ၼင်ႇၼူၵ်ႉဢႃႈ။ ပေႃးႁဝ်းယင်းၶင်မၼ်းဝႆႉၵေႃႈ မၼ်းၵေႃႈယူႇၼႂ်းသုမ်ႇ ယူႇၼႂ်းၵူင်းမၼ်းယူႇၼၼ်ႉၼႃႇ။ ပေႃးႁဝ်းပွႆႇယဝ်ႉၵေႃႈ မၼ်းၵေႃႈဝိၼ်ၵႂႃႇ။ ဢၼ်ၵၢၼ်ဝႃႈ ပွႆႇဝၢင်းဢၼ်ဝႃႈၼၼ်ႉ မၼ်းမိူၼ်ၼင်ႇႁဝ်းပွႆႇတူဝ်ထိူၼ်ႇ မိူၼ်ၼင်ႇႁဝ်းပွႆႇပႃၶဝ်ႈၼႂ်းၼမ်ႉ မိူၼ်ၼင်ႇႁဝ်းပွႆႇဢၼ်မဵဝ်း မၼ်းလူဝ်ႇယူႇသၽႃႇဝၶွင်မၼ်းၼႆၵေႃႈ ႁဝ်းၵေႃႈပွႆႇၵႂႃႇၸွမ်း ဢဝ်မႃးသိမ်းမႃးၶင်ဝႆႉၼႆၵေႃႈ မၼ်းၵေႃႈၵႂႃႇလွတ်ႈလွတ်ႈလႅဝ်းလႅဝ်းဢႃႈ။ မၼ်းၵႂႃႇလွတ်ႈလွတ်ႈလႅဝ်းလႅဝ်းၶွင်မၼ်းၼႃႇ။ ပေႃးဢမ်ႇပဵၼ်ၼၼ်ၼႃႇ မၼ်းမိူၼ်ယုင်းၼၼ်ႉၼႃႇ။ ပေႃးဝႃႈပိုတ်ႇၽၵ်းတူမႃးၼႆၵေႃႈ မၼ်းလူဝ်ႇႁႃၵိၼ်လိူတ်ႈၵူၺ်းလူး။ မၼ်းၵေႃႈဢမ်ႇႁူႉဝႃႈပဵၼ်ၵူၼ်းၼင်ႇၵဝ်ႇ။ မၼ်းၵေႃႈပဵၼ်ဢႃႇႁႃႇရၶွင်မၼ်းၵူၺ်းၼႃႇ။ မၼ်းႁူႉဝႃႈ ပေႃးလႆႈၵိၼ်ဢၼ်မဵဝ်းၼႆႉၼႆ မၼ်းတေယူႇလႆႈ မၼ်းတေဢိမ်ႇလီ မၼ်းၵေႃႈမဝ်းၵၢင်ၵၢင်ၼၼ်ႉလႄႈ ဝိၼ်သၵ်းႁဝ်း တၢင်းၼႆႉတၢင်းၼၢဝ် လူတ်ႇၵိၼ်လိူတ်ႈႁဝ်းၼၼ်ႉၼႃႇ။ ၵိလေႇသႃႇၼႆႉ မၼ်းတၼ်း မၼ်းႁူႉသင်ဢႃႈ၊ မၼ်းႁူႉဝႃႈၶႂ်ႈၵိၼ်ဢႃႈ မိူၼ်ၼင်ႇယုင်းလႄႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢၼ်တီႈႁဝ်းဝႃႈ မေႃပွႆႇၽႃႈဝၢင်းၼၼ်ႉၼႆႉ မီးဢွၼ်ႇၶွင်တီႈဢၼ်မၼ်းလူဝ်ႇပွႆႇၼႆၵေႃႈ ႁဝ်းလူဝ်ႇပွႆႇလႆႈ။ ဢၼ်ႁဝ်းဝႃႈၵၢၼ်တြႃး ဢၼ်လႂ်တီႈမၼ်းၼိပ်ႉၸႃႇႁဝ်း ယႃႉၵဝ်းၼႃႇ ႁႅင်းၼႃႇၼႆ ႁဝ်းလူဝ်ႇပွႆႇၽႃႈဝၢင်း။ ၵၢၼ်ပွႆႇၽႃႈဝၢင်းၼၼ်ႉၼႆႉ ဢမ်ႇၸႂ်ႈဝႃႈလူဝ်ႇပၢႆႈမၼ်း။ ၵၢၼ်တႃႇဢၼ်တီႈႁဝ်းမေႃပွႆႇၽႃႈဝၢင်းၼၼ်ႉ မၼ်းတေႁဵတ်းႁဝ်းမေႃၵႃႈႁိုဝ်ၼႆ မိူၼ်ၼင်ႇႁဝ်းမႃးၼင်ႈၼႆႉ မၢင်ပွၵ်ႈၵေႃႈၸဵပ်းၽႃႇတိၼ် မၢင်ပွၵ်ႈမႃးၸဵပ်းႁူဝ်ၶဝ်ႇ ၸဵပ်းၵူၼ်ႈ ၸဵပ်းသင်ၸိူဝ်းၼႆႉ တီႈမၼ်းပဵၼ်ၵွၼ်ႈပဵၼ်ႁူၺ်ႇဝႆႉၸိူဝ်းၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈ ပွႆႇမၼ်းပဵၼ်တူၺ်းလူးဢႃႈ။ ႁၢႆတူၺ်းယဝ်ႉ ဢမ်ႇႁၢႆတူၺ်းယဝ်ႉဢႃႈ။ ပဵၼ်ႁိုဝ်ၵေႃႈ ၸိူဝ်းတီႈမၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းဢမ်ႇၸႂ်ႈၶွင် ဢမ်ႇၸႂ်ႈတူဝ်ႁဝ်းၼႆႉ ဢမ်ႇၸႂ်ႈၵူၼ်ႈႁဝ်း ဢမ်ႇၸႂ်ႈၶႃႁဝ်းလူး မၼ်းတေႁဵတ်းႁိုဝ် တူၺ်းလီလီလူး။ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈလူးၼႆၵေႃႈ ပေႃးတူၺ်းၵႂႃႇၸိူင်ႉၼႆတိၵ်းတိၵ်းၵေႃႈ ႁၢႆ။ ၼႂ်းၵၢၼ်တႅၼ်းႁဝ်းဝႃႈ ပွႆႇၽႃႈဝၢင်းၼႆႉ ႁဝ်းဢမ်ႇယိုတ်းယပ်းၵပ်းဝႃႈ မၼ်းၶႂ်ႈၸဵပ်းတီႈလႂ် မၼ်းၶႂ်ႈပေႃႇတီႈလႂ်ၵေႃႈ တိူင်းမၼ်းၼႃႇ။ ပေႃးမၼ်းမႃးယဝ်ႉၵေႃႈ မၼ်းတေၵႂႃႇလႄႈ မၼ်းဢမ်ႇၸႂ်ႈတေယူႇလႆႈသေႇသေႇ။ ၵမ်းပေႃးယဝ်ႉ ႁဝ်းပေႃးၵေႃႈႁၢႆၵၼ်ၼင်ႇၵဝ်ႇ။ ၵၢၼ်ဢၼ်ႁဝ်းတေလႆႈၵိူတ်ႇထဝ်ႈပဵၼ်တၢႆတၢင်းၼႆႉ ၼႂ်းသင်ႇသႃႇရႃႇၼႆႉ မၼ်းတေတုၵ်ႉၶယူႇၼႆႉသေ သႅၼ်ပုၼ်ႈလၢၼ်ႉပုၼ်ႈ လၢႆၵူၵ်းတႄႇမၼ်းၵွၼ်ႇ။ ၼႂ်းၸူဝ်ႈၶၢဝ်းဢၼ်ႁဝ်းၼင်ႈတြႃးၼႆႉၵေႃႈ တိူင်းမၼ်းၼႄႇ မၼ်းၶႂ်ႈဢဝ်ၵေႃႈ ပွႆႇဢဝ်ၵမ်းၵွၼ်ႇ၊ မၼ်းၶႂ်ႈႁဵတ်းႁိုဝ်ၵေႃႈ ပွႆႇမၼ်းႁဵတ်းႁႂ်ႈၵမ်းၵွၼ်ႇ။ မၼ်းတေၸၢင်ႈႁဵတ်းႁိုဝ် မၼ်းတေပဵၼ်ႁိုဝ်တႄႉၼႆႉ ပေႃးမီးလွင်ႈတၢင်းၶတ်းၸႂ် လွင်ႈတၢင်းၸိူင်ႉၼႆၼႆၵေႃႈ မၼ်းတေၵွႆႈၵွႆႈ ၽႃႈဝၢင်းလႄႈ ၸုၼ်ႉလႆႈ။ လႄႈၵေႃႈ ဝၼ်းၼၼ်ႉ ၸွင်ႇဝႃႈ ပိူင်လူင်မၼ်းၼၼ်ႉ ပေႃးဝႃႈႁၼ်ၸဵပ်း ႁၼ်တုၵ်ႉၶယဝ်ႉၼႆၼႆႉ ၸႂ်ၼႆႉမၼ်းၼိမ်လႆႈ။ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆ ၸႂ်ၼႆႉမၼ်းပိဝ်ၼႃႇ။ ႁဝ်းဢမ်ႇထိင်းလႆႈသေတႃႉၼႆၵေႃႈ ၶိုဝ်းမၼ်းၼိမ်လႆႈယူႇ။ မၢင်ၸိူဝ်ႉမၢင်မဵဝ်းၵေႃႈ ၶတ်းမၼ်းလႆႈပဵၼ်ပွၵ်ႈဢေႃႈ။ ဢမ်ႇၸႂ်ႈဝႃႈ ဢုပ်ႉပိူင်ႇမၼ်းလႆႈသေတႃႉၼႆၵေႃႈ ၵူၺ်းၵႃႈ ႁဵတ်းလွၵ်းလၢႆးၸိူင်ႉလႂ် တီႈႁႂ်ႈမၼ်းၼိမ် လႆႈႁႂ်ႈမၼ်းႁၼ်ဢၼ်ၼိုင်ႈဢၼ်လဵဝ်လႆႈၼၼ်ႉ ဢၼ်ၼၼ်ႉမၼ်းႁဵတ်းလႆႈ။ ဢမ်ႇၸႂ်ႈဝႃႈ ဢုပ်ႉပိူင်ႇလႆႈၵေႃႈ ပွႆႇမၼ်းလႆႈ၊ တူဝ်ႁဝ်းၵေႃႈ သမ်ႉဢဝ်ၸွမ်းတူဝ်ၸွမ်းၸႂ်ႁဝ်းတႄႉ ဢၼ်ၼၼ်ႉတႄႉ ဢမ်ႇသင်ႇထုၵ်ႇ။ ၵူၺ်းၵႃႈ မၼ်းၶႂ်ႈပဵၼ်သေတီႈ မၼ်းဢုပ်ႉပိူင်ႇၽွင်းငမ်းလႆႈ မၼ်းပဵၼ်ဢၼတ်ႉတၼႆၵေႃႈ လွၵ်းလၢႆးဢၼ်ႁဝ်းမေႃဝူၼ်ႉၸိူင်ႉၼၼ်ၵေႃႈ ထၢၼ်တီႈဢၼ်ႁဝ်းၼင်ႈၼၼ်ႉၼႆၵေႃႈ ယႃႇပေ ၽိုတ်ႉယႃႇပေၼိုင်ၵေႃႈယဝ်ႉၵူၺ်း။ ပေႃးယဝ်ႉၵႂႃႇတိၵ်းတိၵ်းၵေႃႈ မၼ်းတေႁဵတ်းၵၢၼ်ၵႂႃႇႁင်းမၼ်းၵူၺ်း။ ၼႃႈတီႈပုၼ်ႈၽွၼ်းႁဝ်းၵေႃႈ ၶွင်ထမ်ႇမတႃႇ ၶွင်ၵိလေႇသႃႇၼႆႉ မၼ်းတိုၼ်းဝႃႈပဵၼ်ၶွင်မၼ်းယူႇတိၵ်းတိၵ်းၵၼ်ၼႃႇ။ ဢၼ်လႂ်ၵေႃႈ မၼ်းပဵၼ်ဝႃႈပဵၼ်ၶွင်မၼ်းသဵင်ႈသဵင်ႈဢႃႈ။ ဢၼ်ပဵၼ်ၶွင်မၼ်းၼႆႉ ဢမ်ႇမီးၼႂ်းလူၵ်ႈလေႃးၵၼႆႉ။ ဢၼ်လႂ်ၵေႃႈ ပဵၼ်မၼ်းၶွင်မၼ်းမူတ်းဢႃႈ။ ၵႂႃႇၸွၵ်းလႂ်ၸိင်ႇလႂ်ၵေႃႈ ဢၼ်ဝႃႈဢမ်ႇၸႂ်ႈၶွင်မၼ်းၼႆႉ ဢမ်ႇမီး။ မၼ်းတိုၼ်းဝႃႈပဵၼ်ၶွင်မၼ်းတိၵ်းတိၵ်းဢႃႈ။ ပေႃးႁဝ်းဝႃႈ ၸႂ်ႈတႄႉၼႆၵေႃႈ ၵွႆဢႃႈ။ ၵေႃႈဝႃႈ မၼ်းပဵၼ်ၶွင်ႁဝ်းတႄႉၼၼ်ႉၼႃႇ။ ၵိလေႇသႃႇၼႆႉ မၼ်းတိုၼ်းယွၵ်ႇ တိုၼ်းယႃႉ တိုၼ်းၵဝ်းႁဝ်းဝႃႈ ပဵၼ်ၶွင်ႁဝ်း ပဵၼ်ၶွင်ၸဝ်ႈ တီႈၼၼ်ႈတီႈၼႆႈ တီႈယူႇတီႈၼၼ်ႈ ၵူႈၸိူဝ်ႉၵူႈလွင်ႈ မၼ်းတိုၼ်းပၼ်ႁႅင်းႁဝ်းတိၵ်းတိၵ်းဢႃႈ။ ဢဝ်လႄႈ ႁဵတ်းလႄႈ သၢင်ႈလႄႈ ပွင်လႄႈ ယူႇလႄႈ ပဵၼ်ၸိူင်ႉၼႆတိၵ်းတိၵ်းဢႃႈ ၵိလေႇသႃႇၼႆႉ။ ဢၼ်လႂ်ပေႃးႁဝ်းႁၼ်သႂ်ႇဢဝ်ၼႆ ႁဝ်းလႆႈတုမ်ႉတိူဝ်ႉဢဝ်ၼႆၼႆႉ မၼ်းၵေႃႈပၼ်ႁႅင်းႁဝ်းတိၵ်းတိၵ်းဢႃႈ။ ၼႆႉ လွင်ႈတၢင်းၵိလေႇသႃႇၼႆႉ ပဵၼ်ၸိူင်ႉၼၼ်။ ပေႃးႁဝ်းဢမ်ႇႁူႉႁၼ်တၼ်းမၼ်းၼႆ မၼ်းယူႇၵူႈၸဵပ်းၵူႈၸဵၼ်ႇၼႃႇ ယူႇၵူႈၽၢႆႇၵူႈတၢင်းၼႃႇ။ ပေႃးႁဝ်းယၢင်ႈၵႂႃႇၵေႃႈ မၼ်းၵေႃႈ ပေႃးသေႃႇသူၼ်းႁဝ်း ၵူႈၽၢႆႇၵူႈပၢႆးယဝ်ႉၼႃႇ။ မၼ်းလီၵူဝ်ၵၼ်ၼၼ်ႉၼႃႇ ၵိလေႇသႃႇၼႆႉ။ မၼ်းဢမ်ႇၸႂ်ႈပဵၼ်ၶွင်လဵၼ်ႈလဵၼ်ႈၼႃႇ မၼ်းၼမ်ၼႃႇ ပေႃးၸွတ်ႇတူဝ်ၵႂႃႇမူတ်းဢႃႈ။ ပေႃးဝႃႈမဵဝ်းႁၼ်လႆႈၼႆ ပေႃးဢမ်ႇၸၢင်ႈၼိုင် ဢၼ်မၼ်းဢီႇထဝ်ႈဝႆႉယူႇၼႆႉ တၢၼ်ႇႁဝ်းတေသိုပ်ႇၵႂႃႇၼႆႉ ပေႃးဢမ်ႇမီး ဢၼ်မၼ်းႁႄႉႁပ်ႉတႃႉဝႆႉ ၵူႈၸိူဝ်ႉၵူႈတီႈၵူႈတၢင်းၼႆႉ တၢင်းၼမ်မၼ်းၼႃႇ ၼင်ႇႁိုဝ်လႄႈ မၼ်းပေႃးတေပဵၼ်ၽၢႆႇမၼ်း ၼင်ႇႁိုဝ်လႄႈ ပေႃးတေယူႇၼႂ်းၼႄႇမၼ်းၼႆႉ ဢမ်ႇႁႂ်ႈပူၼ်ႉမၼ်းၼႃႇ မၼ်းပၼ်ႁႅင်းၵူႈၸိူဝ်ႉၵူႈလွင်ႈၼႃႇ ပၼ်ႁႅင်းႁႂ်ႈဝႃႈ ပဵၼ်ႁဝ်းမီးႁဝ်း ပဵၼ်ပိူၼ်ႈမီးပိူၼ်ႈ တိၵ်းတိၵ်းၼၼ်ႉၼႃႇ မၼ်းပၼ်ယူႇၸိူင်ႉၼႆ မိူဝ်ႈႁဝ်းပူၼ်ႉမၼ်းလႆႈၼၼ်ႉၼႃႇ။ ပေႃးဝႃႈၼၼ် ဢၼ်လၢႆးတေပေႉမၼ်းၼၼ်ႉ လိူဝ်သေဝႃႈ ၸဵပ်းထိုင်ဢူၵ်းထိုင်ၸႂ် တုၵ်ႉၶထိုင်ဢူၵ်းထိုင်ၸႂ် ၸဵပ်းတေႃႇထိုင်ၸႂ် ပေႃးတေပုတ်းတေၶၢတ်ႇ ယႃႇပေၵူဝ် မၼ်းထိုင်တၢႆ တၢႆၵေႃႈၶႅၼ်းလီ တီႈတႄႉမၼ်းတၢႆၼင်ႇၵဝ်ႇ ႁဝ်းဝႃႈတၢႆၵေႃႈမၼ်းလီဢႃႈ မၼ်းဢမ်ႇၸႂ်ႈထိုင်တီႈဝႃႈ ဢိုပ်းၶဝ်ႈဢိုပ်းၼမ်ႉလႄႈ တေတၢႆမၼ်းဢမ်ႇၸႂ်ႈၼႃႇ။ ၵၢၼ်ႁဵတ်းလႃႈၼႆႉ ၼင်ႈလႄႈ ၸႂ်ၶၢတ်ႇၸႂ်ႁၢႆၵႂႃႇယဝ်ႉ မီးလူမ်းထူၺ်ႈၸႂ်ယဝ်ႉ တေတၢႆယဝ်ႉၼႆ မၼ်းတၢႆၼင်ႇၵဝ်ႇ။ ပေႃးဢမ်ႇမီးလူမ်းထူၺ်ႈၸႂ်ၶႅၼ်းလီ ပိူၼ်ႈႁွင်ႉဝႃႈ လႆႈသၢၼ်သမႃႇဝၼၼ်ႉၼႃႇ။ ပေႃးဢမ်ႇမီးလူမ်းထူၺ်ႈၸႂ်ၼႆႉ ပိူၼ်ႈႁွင်ႉဝႃႈ လႆႈသၢၼ်ဝႃႈ။ မၼ်းၵႂႃႇထူၺ်ႈၸႂ်ၼႂ်းတွင်ႉၼႆႉ ထူၺ်ႈၸႂ်တီႈလႂ်တီႈၼိုင်ႈၼႆႉ လူမ်းထူၺ်ႈၸႂ်ၼႆႉ ဢမ်ႇမီးတီႈႁူးလင်ၵေႃႈလႆႈဢႃႈ၊ မၼ်းၶၢႆႉၵႂႃႇလႆႈ ၶႅၼ်းလီၵႂႃႇၼႃႇ။ ယႃႇပေဝႃႈမၼ်းပဵၼ်ၶွင်ၵူဝ်ၼႃႇ။ ပေႃးဝႃႈတူဝ်ႁူႉမၼ်းဢမ်ႇၵွႆၼႆလႄႈ လွင်ႈၸႂ်ၼႆႉ မၼ်းယင်းတိုၵ်ႉပဵၼ်ယူႇဢၼ်ၼိုင်ႈၵူၺ်း။ လွင်ႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႃႇ မၼ်းႁဵတ်းၵၢၼ်ၶွင်မၼ်းၼႃႇ။ မၢင်ပွၵ်ႈၵေႃႈဝႆးဝႆး၊ မၢင်ပွၵ်ႈၵေႃႈထိူင်းထိူင်း၊ မၢင်ပွၵ်ႈၵေႃႈဢၢပ်ႈ ပေႃးတေဢမ်ႇမီးဝႆႉၼႃႇ။ ဢၼ်ၼႆႉမၼ်းပဵၼ်ၽွၼ်းၶွင် ဢၵျူဝ်းၶွင်တီႈဢၼ်ႁဝ်း ဢဝ်သတိၸွမ်းမၼ်းသေႇသေႇ တူၺ်းႁၼ်ၸွမ်းမၼ်းသေႇသေႇ လႆႈပဵၼ်ၼႃႇ။ ထိုင်ဝႃႈမၼ်းပဵၼ်သင် ထိုင်ဝႃႈမၼ်းထူၺ်ႈၸႂ်ၼႆႉ ႁၢႆၸႂ်ၼႆႉ မၼ်းပဵၼ်သင် တီႈတႄႉမၼ်းပႆႇၶၢတ်ႇတိူဝ်ႉ။ ဢၼ်ႁူႉၵေႃႈပဵၼ်ဢၼ်ႁူႉ ၸႂ်ဢၼ်လဵင်ႉလေႃႇၼႂ်းၶၼ်ႇထႃႇၼႆႉၵေႃႈ ပဵၼ်ၸႂ်ဢၼ်လဵင်ႉလေႃႇၼႂ်းၶၼ်ႇထႃႇ မၼ်းမိူၼ်ၵၼ်။ မၼ်းပဵၼ်ၸႂ်ၼႂ်းရုပ်ႈ ၼႂ်းၼၢမ်ႇ ၼႂ်းထၢတ်ႈႁူႉၼႆႉ မၼ်းမိူၼ်ၵၼ်။ ၵွပ်ႈပိူဝ်ႈၼၼ် ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ယဝ်ႉၼႆႉ ၵွပ်ႈပိူဝ်ႈႁၢင်ႈလႃႇၵူၼ်းႁဝ်းၼႆႉ ထိုင်တီႈတီႈသုတ်းသုတ်းမႃးၼႆႉ မၢင်ၽဝ်ႇမၢင်ပွၵ်ႈၼႆႉ တူဝ်ၼႆႉၸုၼ်ႉလႆႈဢေႃႈ။ ပေႃးၼင်ႈၵႂႃႇၼင်ႈမႃးၼႆႉ ၸဵပ်းမၼ်းမီးမႃးၼႆႉ တူဝ်ၼႆႉၸုၼ်ႉလႆႈ။ ၵူၺ်းၵႃႈ ပေႃးထိုင်တီႈမၢၵ်ႇႁူဝ်ၸႂ်မႃးတႄႉၼႆႉ မၼ်းထူၺ်ႈၸႂ်မႃးတႄႉယဝ်ႉဢႃႈ၊ မၼ်းထူၺ်ႈၸႂ်ၽိုတ်ႇမႃးတႄႉယဝ်ႉဢႃႈ၊ ဢလူဝ်း တေၶၢတ်ႇတႄႉယဝ်ႉ၊ ပေႃးဢမ်ႇထူၺ်ႈၸႂ်တႄႉ တၢႆယဝ်ႉ ဢၼ်ပိူၼ်ႈဝႃႈၼၼ်ႉ မၼ်းၸႂ်ႈၼင်ႇၵဝ်ႇ၊ မၼ်းထူၺ်ႈတီႈႁူးလင် ၵူၺ်းၵႃႈ မၼ်းၵႂႃႇထူၺ်ႈတၢင်ႇတီႈ မၢင်ပွၵ်ႈၵႂႃႇတူင်ႉတီႈတွင်ႉၸိူင်ႉၼႆ။ ဢၼ်ပိူၼ်ႈလႆႈသမႃႇပၢတ်ႈၵႂႃႇၼၼ်ႉ ပဵၼ်ဢၼ်ၼၼ်ႉ။ မၼ်းပဵၼ်ၽွၼ်းလီတင်းၼမ်။ မၼ်းလပ်းဢၼ်ၼၼ်ႉလႆႈ မၼ်းပဵၼ်သမႃႇပၢတ်ႈဢၼ်ၼိုင်ႈၼႃႇ။ တႄႉၵေႃႈ ဝၼ်းၼၼ်ႉ မၼ်းၶႂ်ႈမႃးလွၵ်းလၢႆလၢႆလႂ်ၵေႃႈယဝ်ႉ ႁဝ်းယႃႇပေၵူဝ်။ ႁဝ်းၵိူတ်ႇမႃးၵေႃႈတၢႆ ဢမ်ႇပူၼ်ႉတၢင်းတၢႆ၊ ႁူႉဝႃႈတိုၼ်းတေတၢႆၵူႈၵေႃႉ။ ဢွၼ်ႁဝ်းႁဵတ်းၵၢၼ်တၢင်းလီၼႆႉ တၢႆလူၺ်ႈလွင်ႈတၢင်းလီ တီႈႁဝ်းႁဵတ်းၼႆႉ မျၢတ်ႈလိူဝ်သေပိူၼ်ႈမူတ်းမူတ်းဢႃႈ။ ၵွပ်ႈပိူဝ်ႈၼၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မၼ်းမီး ၸဝ်ႈရႁၢၼ်းပႃးၼိုင်ႈ၊ မၼ်းၸဝ်ႈၼႆႉ လႆႈသၢၼ်ႇဢၽိၺ်ႇၺႃႇ။ ၵူၺ်းၵႃႈ သၢၼ်ႇဢၽိၺ်ႇၺႃႇ လေႃးၵီႇ မၼ်းဢမ်ႇၸႂ်ႈပဵၼ်လေႃးၵုတ်ႉတရႃႇ။ ပေႃးဝႃႈ မၼ်းၵျၢင်ႉတိုဝ်းၵမ်တြႃးယဝ်ႉၼႆ ယူႇယူႇၼႆႉ မၼ်းယၢမ်ႈလႆႈၼႃႇ၊ မၼ်းၶဝ်ႈပထမ တုတိယ တတိယသၢၼ်ႇ။ ပေႃးဝႃႈ မၼ်းလႆႈမႃးယဝ်ႉ ဝိၼ်ၶိုၼ်ႈၵႂႃႇၼိူဝ်ဢႃႇၵၢတ်ႇ တၢင်းႁၢဝ်တိၵ်းတိၵ်းၵႂႃႇ။ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇႁၼ်ဝႃႈ တုၵ်ႉၶၼႆႉ။ ပေႃးတူၺ်းတူၺ်းဢဝ်ၼႆႁႃႉ ၶဝ်ႈၵႂႃႇပဵၼ်သမႃႇပၢတ်ႈတိၵ်းတိၵ်းဢေႃႈ။ သမ်ႉလႆႈဢၽိၺ်ႇၺႃႇၼႆႉ ဝိၼ်ၶိုၼ်ႈၵႂႃႇတိၵ်းတိၵ်းၵႂႃႇ။ ၵမ်းၼႆႉ ၵမ်းလိုၼ်းသုတ်းမႃး ႁဵတ်းၸိူင်ႉႁိုဝ်ၼႆ ဢဝ်ၽႃႈမိတ်ႈ ဢၼ်ထႃႁူဝ်မၼ်းၼႃႇ ပၢတ်ႇၶေႃးဝႃႈ။ ပေႃးဝႃႈမၼ်းပၢတ်ႇၶေႃးမၼ်းယဝ်ႉၼႆ မၼ်းၵေႃႈတူၺ်း ယၵ်ႉတူၺ်း ဢၼ်တီႈ ဢၼ်ၸဵပ်းၸဵပ်းၵႅၼ်ႇၵႅၼ်ႇ တီႈမၼ်းၵိူတ်ႇၶိုၼ်ႈတီႈ လိူတ်ႈတီႈမၼ်းယွႆႉလူင်းမႃးၼႆႉ မၼ်းၸင်ႇတေႁၼ်ဝႃႈ ဢၼ်ၸဵပ်းၼႆႉ။ ပေႃးမၼ်းႁၼ်ယဝ်ႉၵေႃႈ ဝူၼ်ႉပဵၼ်ဝိပသ်သၼႃႇဝႃႈ ဢေႃႈ တီႈဢၼ်မၼ်းပဵၼ်လူႉလူႉ မၼ်းၵိုမ်း ယွၼ်ႉဝႃႈမၼ်းၵိုမ်းၼႆႉ မၼ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလူး ပဵၼ်ဢၼတ်ႉတၼႆႉ။ ႁဵတ်းၸိူင်ႉၼႆ ၸၢင်ႈၸိူင်ႉၼႆၵႂႃႇၵေႃႈ ပဵၼ်ရႁၢၼ်းတႃႇၵေႃႈ ဢဝ်ၼိပ်ႉပၢၼ်ႇဝႃႈ။ တူဝ်လူဝ်ႇၵႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၵမ်းၼႆႉ ၶုၼ်သူင်ၼႆႉႁႃႉ ၶွင်ဝႃႈမၼ်းဢမ်ႇႁူႉၼႃႇ မဵဝ်းၶုၼ်သူင်ၼႆႉ မၼ်းတေႁူႉမိူၼ်ၽြႃးပဵၼ်ၸဝ်ႈတႄႉ ဢမ်ႇႁူႉၼႃႇ။ ၵမ်းၼႆႉ မႃးတၢင်ႇလဝ်ႈၼႄၽြႃးပဵၼ်ၸဝ်ႈဝႃႈ မၼ်းၵေႃႈၸူမ်းၼႃႇဝႃႈၼၼ်။ မၼ်းလႆႈဢဝ်ဝႃႈ မၼ်းလႆႈႁႅမ်တၢႆ ၶႃႈတူဝ်တၢႆတၢႆ ႁူႉဝႃႈမၼ်းတေတူၵ်းမိူင်းၼရၢႆးၵူၺ်းဢႃႈ။ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉလူးၼႆဝႃႈ။ ပေႃးၵေႃႉလႂ်ၼႆႉ ၶႃႈတူဝ်ၸႂ်ၸဝ်ႈၵဝ်ႇတၢႆၼႆႉ ႁူႉဝႃႈတေတူၵ်းၼရၢႆး ၶႃႈသၢၵ်ႈၸဝ်ႈၵဝ်ႇတၢႆၼႆႉ တေဢမ်ႇလႆႈၵိူတ်ႇၶိုၼ်းပဵၼ်ၵူၼ်းၼႃႇ။ ၼႂ်းၶၢဝ်းတၢင်းၼႆႉ ၽြႃးပဵၼ်ၸဝ်ႈယၢမ်ႈႁေႃးဝႆႉၼႃႇ။ ၵႂႃႇတၢင်ႇလဝ်ႈၼႄၽြႃးဝႃႈ မိူဝ်ႈလဵဝ်ၼႆႉ လုၵ်ႈႁၵ်ႉၸဝ်ႈႁဝ်းဢၼ်ဝႃႈၼၼ်ႉ ၶႃႈတူဝ်တၢႆယဝ်ႉၼႆဝႃႈ။ ထၢင်ႇဝႃႈတေလႆႈၼိပ်ႉပၢၼ်ႇၼႆႉ ၵေႃႈၼႆ တူၵ်းၼရၢႆးယဝ်ႉဢႃႈ ၼႆဝႃႈ။ ၶွင်ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉၸိူင်ႉၼၼ်လူး ၼႆဝႃႈ။ တီႈတႄႉမၼ်းၵေႃႈ လၢမ်းဝႃႈၵူၺ်းၼင်ႇၵဝ်ႇ။ မၼ်းယူႇတီႈလႂ် မိူဝ်းတူၺ်းၶဝ်ႈၵႂႃႇလီလီလႄႈ မီးတႄႉႁႃႉ ဢၼ်ဝႃႈမၼ်းၵေႃႈ ႁွတ်ႈၸွတ်ႇထိုင်ၼၼ်ႉ။ ပေႃးဝႃႈမိူဝ်းႁၼ် ပေႃးတၢၼ်ႇၼၼ်ႉ မိူဝ်းတူၺ်းလူး မၼ်းၵေႃႈယူႇတီႈလႂ် ၸၢင်ႈတွပ်ႇဝႃႈ။ ၽြႃးပဵၼ်ၸဝ်ႈဝႃႈ မၼ်းဢမ်ႇၸႂ်ႈဝႃႈ တင်ႈၸႂ်ၶႃႈတႂ်ႈ ၶႃႈၸႂ် မိူၼ်ၼင်ႇဢမ်ႇၶႂ်ႈယူႇလႄႈ ၸႂ်လမ် ဢမ်ႇၶႂ်ႈယူႇဝႃႈ ၼႂ်းလူၵ်ႈလေႃးၵႃႉၼႆႉ ၽိတ်းၸႂ်ႁင်းၽႂ်ႁင်းၵေႃႉၼိုင်ႈၼႆလႄႈ ၵွပ်ႈပိူဝ်ႈမၼ်းမီးလွင်ႈတၢင်းတုမ်ႉတိူဝ်ႉလႄႈ ဢမ်ႇၼႃႇလူဝ်ႇၽႂ်လႄႈသင် ၸိူင်ႉၼႆ။ ပေႃးဝႃႈၶႃႈၸႂ်တူဝ်ၸႂ် ဢၼ်ၼႆႉတႄႉ ဢမ်ႇသင်ႇထုၵ်ႇ။ ၵူၼ်းႁဝ်းမၼ်းၵႆႉမီးၼႃႇ။ ပေႃႈမႄႈဢမ်ႇမႅၼ်ႈၵၼ်ၼႄႇ ပေႃႈမႄႈဢမ်ႇမိူၼ်ၸႂ်ၼႄႇ လုၵ်ႈဢမ်ႇမိူၼ်ၸႂ်ပေႃႈမႄႈၼႄႇ ၸိူင်ႉၼႆၶဝ်ၵႆႉမီးလူး။ ဢမ်ႇၼၼ်ၵေႃႈ တေၺႃးတၢမ်ႇၶုၼ် ပၼ်ဢပျတ်ႈၼႄႇ ဢႃႇၼႃႇၸဝ်ႈၵဝ်ႇတေလႆႈတူၵ်းၼႄႇ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းတုမ်ႉတိူဝ်ႉၼႃႇလႄႈ ဢမ်ႇၶႂ်ႈယူႇဝႃႈ ၼႂ်းလူၵ်ႈလေႃးၵႃႉၼႆႉ ယူႇၵႂႃႇၵေႃႈတုၵ်ႉၶၼႆႉ ယူႇၵႂႃႇၵေႃႈ မၼ်းဢမ်ႇပဵၼ်ပုၼ်ႈလီတွင်းပုၼ်ႈ။ ပေႃးတၢႆလူၺ်ႈလွင်ႈ တေႃးသ မေႃးႁ မႃႇၼ ၼၼ်ႉတႄႉၵေႃႈ ႁူႉဝႃႈမၼ်းတေၵႂႃႇတၢင်းတႂ်ႈၵူၺ်းၼင်ႇၵဝ်ႇ။ ၵူၺ်းၵႃႈၼႆႉ မၼ်းသမ်ႉဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇႁၼ်တုၵ်ႉၶလႃးလႃးၼၼ်ႉၼႃႇ၊ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇႁၼ်ဝႃႈ ၼင်ႈတြႃးၼႆႉ၊ ၼင်ႈၸိူင်ႉႁိုဝ်ၵေႃႈ ဢမ်ႇႁၼ်ဝႃႈ ၸဵပ်းႁၼ်တုၵ်ႉၶၼႆႉ။ ပေႃးဝႃႈႁၼ်ၼင်ႈယဝ်ႉၼႆ ပေႃးၶဝ်ႈၵႂႃႇၵေႃႈ လႆႈဢၽိၺ်ႇၺႃႇတိၵ်းတိၵ်းဝႃႈ၊ လႆႈလေႃးၵီႇသၢၼ်ႇတိၵ်းတိၵ်းဝႃႈ။ ပေႃးပဵၼ်ၼၼ်ၵေႃႈ ၸင်ႇလႆႈဢဝ်ဢၼ်ထႃႁူဝ်ၼၼ်ႉၼႃႇ ဢဝ်ပၢတ်ႇၶေႃးၸဝ်ႈၵဝ်ႇ ယဝ်ႉၵေႃႈတူၺ်းတီႈၼၼ်ႈဝႃႈ ၸင်ႇလႆႈႁၼ်ဝႃႈၼႆ။ ပေႃးႁၼ်ယဝ်ႉၵေႃႈ တိုၼ်းလႆႈတြႃးၵေႃႈ တိုၼ်းဢဝ်ၼိပ်ႉပၢၼ်ႇၵႂႃႇၵမ်းလဵဝ်။ ထၢတ်ႈၾႆးၵေႃႈ ၽဝ်ပႅတ်ႈၵမ်းလဵဝ် ၼိူဝ်ဢႃႇၵၢတ်ႇၵၢင်ႁၢဝ်ၵမ်းလဵဝ်။ ၵေႃႈၼႆ ၶုၼ်ၼၼ်ႉ ၸင်ႇလႆႈမႃးတၢင်ႇလဝ်ႈဝႃႈ မၼ်းယူႇၼႂ်းၼႆႉၶႃႈဝႃႈ ၸိူင်ႉၼႆတႄႉၼႆ ၵႂႃႇဝႃႈၼႆ လဝ်ႈၼႄၽြႃးၼၼ်ႉ ၽြႃးပဵၼ်ၸဝ်ႈ ၸင်ႇလႆႈဝႃႈ မၼ်းဢမ်ႇၸႂ်ႈ ၵႂႃႇၼိပ်ႉပၢၼ်ႇတႄႉ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈယိူင်းၸူးဝႃႈ တေထႅမ်တူဝ်တၢႆ ၵွပ်ႈပိူဝ်ႈဝႃႈ မၼ်းၶႂ်ႈႁၼ်တြႃးလႄႈ မၼ်းၶႂ်ႈႁၼ်တုၵ်ႉၶလႄႈ မၼ်းႁဵတ်းၼႆ ဢမ်ႇၸႂ်ႈဝႃႈ မၼ်းၶႂ်ႈတၢႆလႄႈႁဵတ်း ဢမ်ႇၸႂ်ႈ။ ဢၼ်ၼႆႉၵေႃႈမီး မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ပိူၼ်ႈၶႂ်ႈႁႃတုၵ်ႉၶၼႂ်းတၢၼ်ႇၼၼ်ႉၼေႃႈ။ ဢဝ်ၽႃႈမိတ်ႈ ထိူဝ်ၶေႃးၸဝ်ႈၵဝ်ႇၼႆႉ ငၢႆႈငၢႆႈၼင်ႇၵဝ်ႇ။ ႁဝ်းယင်းဢမ်ႇႁဵတ်းထိုင်တၢၼ်ႇၼၼ်ႉၼေႃႈ။ မၢင်ၵေႃႉ ပိူၼ်ႈၶႂ်ႈႁႃတုၵ်ႉၶၼႆ ၼင်ႈၼိူဝ်မၢၵ်ႇႁိၼ်ၵေႃႈ ၼင်ႈလႄႈ တုၵ်ႉၶတေၵိူတ်ႇၼၼ်ႉ ႁဝ်းၵေႃႈယင်းဢမ်ႇပႆႇႁဵတ်းထိုင်တၢၼ်ႇၼၼ်ႉတိူဝ်ႉ။ ၸင်ႇဝႃႈ ပေႃးမၼ်းဢမ်ႇမီးတုၵ်ႉၶၵေႃႈ ဢမ်ႇၸၢင်ႈဢဝ်ႁဵတ်းတြႃးၼၼ်ႉၼႃႇ။ ဢၼ်ၼႆႉၵေႃႈ ပိူင်ၼိုင်ႈ။ ၵေႃႈၼႆ သွင်မႃးၼႆႉၵေႃႈ ၼၼ်ႉၵေႃႈ ၶဝ်ၸင်ႇလႆႈမီးၸုမ်းၸဝ်ႈရႁၢၼ်းၶဝ်ဢႃႈ။ ၶဝ်ၵႂႃႇၵျၢင်ႉတိုဝ်းၵမ်တြႃး ယွၼ်းတြႃးတီႈၽြႃးပဵၼ်ၸဝ်ႈၼႆႉ ၶဝ်ၵႂႃႇၼႂ်းထိူၼ်ႇၼႂ်းပႃႇ ယႃႇပေဢူၼ်မေႃးဝႃႈ ယူႇႁင်းၽႂ်ႁင်းမၼ်းၼႆဝႃႈ ၵႂႃႇၵျၢင်ႉတြႃး လႆႈတြႃးမႃးယဝ်ႉၼႃႇ ၽြႃးပဵၼ်ၸဝ်ႈပၼ်မႃး လွင်ႈတြႃးၵေႃႈ တေလႆႈႁဵတ်းၸိူဝ်ႉၵျၢင်ႉတိုဝ်းၵမ်ၼႆၵေႃႈ ၵႂႃႇယူႇၼႂ်းထိူၼ်ႇ သိူဝ်သမ်ႉလိူင်ႇၼႃႇဝႃႈ တီႈၼၼ်ႈ ႁဵတ်းၵႂႃႇႁဵတ်းမႃး သိူဝ်မႃးဢဝ်ၵိၼ်ၵႂႃႇတိၵ်းတိၵ်းဝႃႈၼၼ်ႉ မႃးဢဝ်ၸဝ်ႈၸၢင်းၶဝ် ၸဝ်ႈရႁၢၼ်းၶဝ် ဢဝ်ဝႆႉၵိၼ်တိၵ်းတိၵ်းဝႃႈ။ ၽႂ်ၵေႃႈဢမ်ႇႁတ်းမေႃးဝႃႈ ဢၼ်ၵူၼ်းႁူႉၵေႃႈဢမ်ႇႁတ်းမေႃး ၶဝ်မီးၵတိၼိူဝ်ၵၼ်ဝႆႉၼႃႇ။ ၵူၼ်းဢၼ်တေထုၵ်ႇၵိၼ်ၵႂႃႇၵေႃႈ သမ်ႉၵူဝ်ပိူၼ်ႈ လႆႈယိၼ်းၵေႃႈ မၼ်းၵေႃႈဢမ်ႇႁတ်းမေႃးဝႃႈ။ ပဵၼ်ၸိူင်ႉၼႆၵႂႃႇလၢႆလၢႆပႃးၼႃႇဝႃႈ။ ၵေႃႈၼႆ ဢၼ်ႁူဝ်ၼႃႈၶဝ် သမ်ႉဝႃႈ ႁဵတ်းသင်ဢၼ်ၼႆႉ ၶဝ်ပွၵ်ႈမိူဝ်းႁႃႉၼႆ ႁဵတ်းသင်သမ်ႉၵႄႇလူင်းတိၵ်းတိၵ်းဢႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ပေႃးထိုင်ၶိင်ႇမိူဝ်ႈ ၵႂႃႇတုင်းသွမ်းၼႆႉ ၶဝ်သမ်ႉဢွၵ်ႇမႃးၼၼ်ႉၼႃႇ။ မၼ်းၸႂ်ႈၶႃႈၼႆ သိူဝ်မႃးဢဝ်ၵႂႃႇ ၼႆဝႃႈ။ ဢလူဝ်း သိူဝ်မႃးဢဝ်ၵႂႃႇ သမ်ႉႁွင်ႉလႃႈ သမ်ႉသၼ်ႇလႃႈ ၵေႃႈၶွင်ႁဝ်းမီးၵတိဝႆႉ ဢမ်ႇၸႂ်ႈႁိုဝ် မၼ်းၸႂ်ႈၼႃႇ ၼႆဝႃႈ။ မဵဝ်းသိူဝ်ၼႆႉၵေႃႈ ႁဝ်းလူဝ်ႇႁႄႉဝႆႉယူႇ ၼႆဝႃႈ။ ပေႃးၸိူင်ႉၼၼ် ၵၢင်ၶိုၼ်းမႃး ၶဝ်သုမ်ၽႆးဝႃႈၼႆ။ ၵေႃႈၼႆ ပေႃးၶဝ်သုမ်ၽႆးယဝ်ႉၼႆ ပေႃးဝႃႈ သိူဝ်မႃးၼႆ ႁွင်ႉၵၼ် ၼႆဝႃႈ။ ႁွင်ႉၵၼ်ၼႆဝႃႈ ႁဝ်းတေလႆႈလိုပ်ႈၼႆဝႃႈ ယႃႇပေပၼ်ၵိၼ်သေၼၼ်ႉၵႃႈ မၼ်းဢမ်ႇၸႂ်ႈမဵဝ်းမၼ်းၼႆဝႃႈ။ ပေႃးပဵၼ်ၼၼ်ၼႆ သိူဝ်ၼႆႉ မၼ်းယၢမ်ႈၵိၼ်ၵူၼ်းဢဝ်မႃး တီႈဝႃႈ ပေႃးယၢမ်ႈၵိၼ်ဢဝ်ၵေႃႈ ၵေႃႈၼႆ မႃးတိုဝ်ႉတေႃႇၸဝ်ႈရႁၢၼ်း ထႅင်ႈပၢင်းၵႂႃႇထႅင်ႈဝႃႈ။ ပေႃးတိုဝ်ႉယဝ်ႉၼႆၵေႃႈ ၶဝ်ၵေႃႈလိုပ်ႈၸွမ်းမႃးၵမ်းၼႆႉ မၼ်းၵေႃႈႁွင်ႉၼႆၵေႃႈ ၶဝ်လိုပ်ႈၸွမ်းမႃး ပေႃးလိုပ်ႈၵေႃႈ မၼ်းၵေႃႈဝႅၼ်ၵႂႃႇတၢင်းႁိုၵ်းၽင်ႇပုၼ်ႉ ၶဝ်ၵေႃႈဢမ်ႇၸၢင်ႈၶၢမ်ႈဢဝ်ၼႃႇ တေႃႈတေဢဝ်ၽႆးယိုဝ်းႁၼ်တူၺ်းၵႄႈ ဢလူဝ်း ၸဝ်ႈႁဝ်းပဵၼ်ႁိုဝ်လႃႇ ၼႆဝႃႈ။ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်ဢဝ်ၼႃႇ မၼ်းတေပၢႆႈၵေႃႈ မၼ်းဢမ်ႇၸၢင်ႈပၢႆႈဢဝ်လူး။ သိူဝ်ၵေႃႈၶူပ်းဢဝ်ၼႃႇ ၶူပ်းဢဝ်ၶႃမၼ်းဢဝ်ၼႃႇ လၢၵ်ႈဢဝ်ၵႂႃႇဢဝ်ၼႃႇ လၢၵ်ႈဢဝ်ဝႅၼ်ၶိုၼ်ႈ ၶၢမ်ႈၵႂႃႇၽင်ႇပုၼ်ႉဢဝ်ၼႃႇ သိူဝ်ၵေႃႈဢမ်ႇပွႆႇလူး။ မၼ်းၸဝ်ႈၵေႃႈဢမ်ႇၸၢင်ႈႁဵတ်းႁိုဝ် ၵႃႈၵႃႈလႆႈၸုတ်ႉၼႃႇ ဢမ်ႇပဵၼ်သင် ၼႆဝႃႈ ၸဝ်ႈၶဝ်ဢိူၺ်း ၼႆဝႃႈ ၶႃႈမေႃဝႆႉဝၢင်းၸႂ်ယူႇ ၼႆဝႃႈ ၸဝ်ႈၶဝ်ယႃႇပေမႆႈၸႂ်လူး ၼႆဝႃႈ။ ၵေႃႈၼႆ ပေႃးဝႃႈသိူဝ်ၶူပ်း ၶူပ်း ၶူပ်းဝႆႉထိုင်တႃတိၼ်မၼ်းဝႃႈ ပေႃးဝႃႈထိုင်တႃတိၼ်မၼ်းၵေႃႈ ယႅၵ်ႉဢဝ်ပဵၼ်တြႃးလႄႈ ပဵၼ်သေႃးတႃႇပၼ်ႇၵႂႃႇဝႃႈ။ ၵေႃႈၼႆၵေႃႈ ၶူပ်းဢဝ်တင်ႈတႄႇတႃတိၼ်ၼႆႉ ထိုင်ႁူဝ်ၶဝ်ႇဢႃႈ။ ပေႃးၶူပ်းထိုင်ႁူဝ်ၶဝ်ႇၵေႃႈ ပဵၼ်သၵိတႃႇၵၢမ်ႇၵႂႃႇဝႃႈ။ ၵေႃႈၼႆ ၶူပ်း ၶူပ်း ၶူပ်းၶိုၼ်ႈတီႈငဝ်ႈၶႃၼႃႇ။ ပေႃးထိုင်တီႈငဝ်ႈၶႃ ပဵၼ်ဢၼႃႇၵၢမ်ႇဝႃႈ။ ၵေႃႈၼႆ ၶူပ်းထိုင်တီႈ ၸမ်တီႈထိုင်ႁူဝ်ၸႂ်ဢဝ်ဝႃႈ ထိုင်သႆႈထိုင်ပွတ်ႇၸိူဝ်းၼၼ်ႉၼႃႇ။ ယဝ်ႉၵေႃႈ ယႅၵ်ႉပဵၼ်တြႃး ပဵၼ်ရႁၢၼ်းတႃႇၵမ်းလဵဝ်ဝႃႈ။ ဢၼ်ၼႆႉၵေႃႈမီး မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ပိူၼ်ႈလႆႈႁဵတ်းထိုင်တၢၼ်ႇၼၼ်ႉတၢၼ်ႇလိူဝ်။ ဢၼ်ၼႆႉၵေႃႈ လွင်ႈၼိုင်ႈ သမ်ႉမီးမုၼ်ၸဝ်ႈထႅင်ႈပႃးၼိုင်ႈ သမ်ႉၵႆႉတွင်ႉၸဵပ်းၼႃႇဝႃႈၼၼ်။ ပေႃးၵၢင်ၶိုၼ်းမႃးလႄႈ ႁွင်ႉတိၵ်းတိၵ်းဝႃႈ မၼ်းၸဵပ်းၼႃႇဝႃႈ။ မၼ်းတေမီးယေႃးၵႃႇတွင်ႉၸဵပ်းၼႆႉ ပဵၼ်ၵႅၼ်ႇသိူဝ်ႇၼႆႉ ႁဝ်းၵေႃႈဢမ်ႇႁူႉၼႃႇ။ ပေႃးၵႃႈပၢၼ်ၽွင်းယၢမ်းလဵဝ်ၼႆႉ သႆႈပဵၼ်ၵႅၼ်ႇသိူဝ်ႇၼႆႉ ႁဝ်းၵေႃႈဢမ်ႇႁူႉၼႃႇ။ မိူဝ်ႈၵူႈပွၵ်ႈၼႆႉ မၼ်းၸိုဝ်ႈမၼ်း မၼ်းမီးၼမ်လူး။ မၼ်းၸႂ်ႈဝႃႈ ၼင်ႈတြႃးၼႆႉ ဝႃႈၼင်ႈဝႃႈမၼ်းၸဵပ်းၼႃႇဝႃႈ။ ၵၢင်ၶမ်ႈၵၢင်ၶိုၼ်းမႃး ၶၢင်းၼႆႉ ပေႃးတူဝ် ပေႃးဢူၼ်ၵႂႃႇမူတ်းဝႃႈ ၶိင်ႇပိူၼ်ႈလပ်းပိူၼ်ႈၼွၼ်းၵေႃႈ ဢမ်ႇလႆႈလပ်းလႆႈၼွၼ်းဝႃႈ။ ၵေႃႈလႄႈ ၸဝ်ႈၼၼ်ႉၼႆႉ တေဝႃႈ ဢလူဝ်း ၸဝ်ႈႁဝ်း ႁဵတ်းသင်ၸဝ်ႈႁဝ်း ပေႃးဢမ်ႇမေႃဝႆႉဝၢင်းၸႂ်ၼႆ ၸဝ်ႈႁဝ်းၶၢင်းတၢၼ်ႇၼႆႉလႄႈ ၸဝ်ႈႁဝ်းတေႁၢႆဢဝ်ႁႃႉ ၼႆဝႃႈ။ မၼ်းၵေႃႈတၵ်ႉသဵင် ပေႃးဝႃႈၸဝ်ႈႁဝ်းတေႁၢႆၼႆ ႁဝ်းႁႃးတေဢွၼ်ၵၼ်ႁွင်ႉၸွမ်းဢိူဝ်ႈ ၼႆဝႃႈ။ ပေႃးတေႁၢႆၼႆၵေႃႈ ႁဝ်းတေႁွင်ႉပၼ်ယူႇ ၼႆဝႃႈ။ ႁဝ်းတေၶၢင်းၸွမ်းဢိူဝ်ႈ ၼႆဝႃႈ။ လူဝ်ႇမေႃဝႆႉဝၢင်းၸႂ်ၵႃႈ ယၵ်ႉပဵၼ်တြႃးၽွင်ႈၵႃႈ မၼ်းဢမ်ႇၸႂ်ႈၶွင်ႁဝ်းလူး မၼ်းဢမ်ႇၸႂ်ႈတူဝ်ႁဝ်းလူးၼႆ ႁဝ်းႁဵတ်းၵၼ်မိူဝ်ႈလဵဝ်ၼၼ်ႉၼႃႇ။ တွင်ႉၸဵပ်းတွင်ႉမီးၼၼ်ႉၼႃႇ ၸဵပ်းၼႆႉပဵၼ်တုၵ်ႉၶ သမႃႇတိတ်ႉထိ တုၵ်ႉၶ ဢုပိူင်ႇ လႄႈ ဢၼတ်ႉတၼၼ်ႉ ႁဝ်းဝႃႈ။ မၼ်းၵေႃႈဝူၼ်ႉၸိူင်ႉၼႆဝႃႈ ဝူၼ်ႉၸိူင်ႉၼႆ မၼ်းၵေႃႈ တိုၼ်းၸဵပ်းပႆ တိုၼ်းသႅပ်ႇပႆ မၼ်းၵေႃႈဝူၼ်ႉ ဝူၼ်ႉ ဝူၼ်ႉၸွမ်းၼႆၵေႃႈ တိုၼ်းႁၼ်ၼႆ တိုၼ်းဝူၼ်ႉ မၼ်းႁၼ်လီၼႃႇၼႃႇ တုၵ်ႉၶဝေႇတၼႃႇၼႆႉ။ ၼင်ႈၵေႃႈ တိုၼ်းႁၼ်လီၼႃႇၼႃႇ တြႃးၼႆႉ။ ၼင်ႈၵေႃႈၸဵပ်း ၼွၼ်းၵေႃႈၸဵပ်း ႁူဝ်ၼႃႇ။ ဢၼ်လႂ်မၼ်းသၢင်ႇထုၵ်ႇ မၼ်းၵေႃႈၼင်ႈၼႆၵေႃႈ တူၺ်းဝႃႈၵမ်းၼႆႉ ႁဵတ်းၸိူင်ႉၼႆၵႂႃႇ ထိုင်ၸမ်ၼႃႈမိူင်းလႅင်းမႃးၵေႃႈ သဵင်ၵေႃႈတႅၵ်ႇၽုပ်ႉၼႆဢဝ်ဝႃႈ။ တိုၼ်းသဵင်တႅၵ်ႇၵေႃႈ မၼ်းၵေႃႈပဵၼ်ရႁၢၼ်းတႃႇၵႂႃႇၵမ်းလဵဝ်ဝႃႈ။ ဢၼ်ၼၼ်ႉၵေႃႈမီး ပေႃးတွင်ႉတႅၵ်ႇၵေႃႈ မႃးတူၺ်းၵေႃႈတႅၵ်ႇတႄႉဝႃႈ။ ပဵၼ်ရႁၢၼ်းတႃႇၵႂႃႇၼၼ်ႉၵေႃႈ မၼ်းမီးလၢႆၸဝ်ႈလၢႆပႃးၵၼ်ၼေႃႈ။ ဢၼ်တူၺ်းလႆႈႁၼ်လိပ်းလိပ်းမၼ်းၵမ်းလဵဝ်ၼႆႉ လႆႈတြႃးၵႂႃႇ လႆႈရႁၢၼ်းတႃႇၵႂႃႇၼၼ်ႉ။ မိူၼ်ၼင်ႇၸဝ်ႈ ၸၵ်ႉၶုပႃႇလၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉၵေႃႈ မီးဢထိတ်ႉထၢၼ်ႇဝႆႉဝႃႈ ၼႂ်းၶၢဝ်းတၢင်းဝႃႇ 3 လိူၼ်ၼႆႉ ၼႂ်းဝႃႇ 3 လိူၼ်ၼႆႉ မၼ်းတေမီးၼႃႇ ၼႂ်းထုတင်ႇၵဝတ်ႉၼႆႉ ၼင်ႈၼႆ ၸုၵ်းၼႆ ပႆ ဢမ်ႇၼွၼ်း ယဵတ်ႇၵေႃႈဢမ်ႇယဵတ်ႇ ယဵတ်ႇလႄႈ ဢဝ်ၵႂႃႇဢိင်တၢင်ႇ မိူၼ်ႁဝ်းၼင်ႈၵေႃႈဢမ်ႇႁဵတ်း မၼ်းတိုၼ်းဢိင်ဢႃႈ လင်မၼ်းၼႃႇ။ ပေႃးၼင်ႈၵေႃႈၼင်ႈ ၼွၼ်းဢဝ်ၼၼ်ႉၼႃႇ ၸုၵ်းဢဝ်ႁေ ပႆႁေ ၼင်ႈႁေ ၸုၵ်းႁေ ပႆ ၼင်ႈႁေ တိုၼ်းဢမ်ႇယဵတ်ႇ တိုၼ်းဢမ်ႇၼွၼ်းဝႃႈ။ ဢၼ်ၼႆႉ ၼႂ်းထုတင်ႇၵဝတ်ႉၼႆႉ မၼ်းမီးဝႆႉ ၼႂ်းထုတင်ႇၵဝတ်ႉ 13 ၼႆႉ။ ႁဵတ်းၸိူင်ႉၼႆ ၼႂ်းၶၢဝ်းတၢင်းဝႃႇ 3 လိူၼ်ဝႃႈ။ ၼၼ်ႉၵေႃႈ ႁဵတ်းၸိူင်ႉၼႆၼႆႉ မၼ်းၵေႃႈဢမ်ႇယွမ်းလပ်းယွမ်းၼွၼ်းၼႆႉ ႁဵတ်းၵႂႃႇႁဵတ်းမႃးၼႆႉ တႃမၼ်းၼႆႉၸဵပ်းမႃးဝႃႈ။ ၼႆႉၵေႃႈလႆႈ ပေႃးတႃၸဵပ်းမႃးယဝ်ႉၼႆႉ ၵေႃႈလႆႈႁႃမေႃယႃ မေႃယႃလႄႈဝႃႈ ၸဝ်ႈႁဝ်းလူဝ်ႇယႃၼႆႉ ပေႃးဢမ်ႇယႃၼႆႉ တႃၸဝ်ႈႁဝ်းတေမွတ်ႇဢေႃႈ ၵေႃႈပၼ်ယႃမႃးဝႃႈ။ တၢင်းၼႆႉ ပေႃးပၼ်ယႃမႃးၼႆႉ သမ်ႉပေႃးဝႃႈ ဢမ်ႇၼွၼ်းၼႆလႄႈ မၼ်းၸၢင်ႈသႂ်ႇၼၼ်ႉၼႃႇ ယႃၼၼ်ႉ။ ပေႃးဝႃႈယဵတ်ႇ ပေႃးသႂ်ႇၵႂႃႇယဝ်ႉ တေလႆႈၼွၼ်းၼၼ်ႉၼႃႇ မၼ်းၸင်ႇတေၶဝ်ႈဢႃႈ တေလႆႈၼွၼ်းပၼ်ၼၼ်ႉၼႃႇ။ ယူႇလႃႈလႄႈ ပိူၼ်ႈ တႃဢမ်ႇလီၼႆႉ ပိူၼ်ႈယွတ်ႇမိူဝ်ႈႁဝ်းတေၼွၼ်းၼၼ်ႉၼႃႇ မၼ်းတေၶဝ်ႈၵႂႃႇတၢင်းဢွၵ်းၼၼ်ႉၼႃႇ။ သၢႆမၼ်းၼႆႉ မၼ်းမီးတၢင်းၼိူဝ်လူး မၼ်းဢမ်ႇၸႂ်ႈမီးတၢင်းတႂ်ႈ။ ယႃသိုဝ်ႉၵေႃႈဢမ်ႇႁၢႆဝႃႈ ႁဵတ်းသင်လႃႇၼႆၼႆႉ ယႃၶႃႈၼႆႉ ထမ်ႇမတႃႇမၼ်းၼႆႉ ဢမ်ႇပူၼ်ႉ 3 ဝၼ်းၼႆဝႃႈ။ ၵေႃႈလႆႈ ပေႃးမႃးသႂ်ႇၼႆႉ မၼ်းတိုၼ်းႁၢႆ။ ႁဵတ်းသင်လႃႇ ၸဝ်ႈႁဵတ်းၸိူင်ႉႁိုဝ်ၼႆဝႃႈ။ ၵဝ်ၵေႃႈႁဵတ်းၸိူင်ႉၼႆသႂ်ႇ ႁဵတ်းသင်ၸဝ်ႈႁဝ်းဢမ်ႇၼွၼ်းသႂ်ႇဢႃႈၼႆဝႃႈ။ မၼ်းဢမ်ႇလႆႈ ၵမ်းႁဝ်းၽိတ်းဢိူဝ်ႈၼႆဝႃႈ။ မီးဢထိထၢၼ်ႇဝႆႉယဝ်ႉဝႃႈ။ ဢလူဝ်း မၼ်းဢမ်ႇလႆႈၼႃႇ ၸဝ်ႈၼႆဝႃႈ။ ဢထိထၢၼ်ႇၼႆႉ ဢဝ်ဝႆႉၵွၼ်ႇ ၵမ်းၵွၼ်ႇၼႄႇ ဢယေးယႂ်ႇဢိူဝ်ႈ တႃၸဝ်ႈႁဝ်းၼႆႉ ၵမ်းတႃၸဝ်ႈႁဝ်းတေမွတ်ႇပႅတ်ႈဢိူဝ်ႈၼႆဝႃႈ။ မွတ်ႇၵေႃႈတိူင်းမၼ်းၼႃႇၼႆဝႃႈ။ မေႃၼၼ်ႉၵေႃႈ သြႃႇဝုၼ်ႇ ၽၢႆႇမေႃၼၼ်ႉၵေႃႈ ၸႂ်လမ်ဝႃႈ ဢလူဝ်း ပေႃးပဵၼ်ၸိူင်ႉၼႆၵေႃႈ ဢမ်ႇယႃ။ ၵမ်းပေႃးယႃဢမ်ႇႁၢႆၼႆ ၸိုဝ်ႈသဵင်တေလူႉဝႆႉၼႆဝႃႈ။ မၼ်းၵေႃႈဢမ်ႇသႂ်ႇဢဝ်ဢႃႈ ၼမ်ႉယႃၵေႃႈ။ ႁဵတ်းၸိူင်ႉၼၼ်ယူႇ ၼႂ်းၶၢဝ်းတၢင်း ၸမ်တေဢွၵ်ႇဝႃႇမႃးၵေႃႈ တႃမၼ်းၼႆႉ ၸဵပ်းၸဵပ်းၵႅၼ်ႇၵႅၼ်ႇၼႆလႄႈ ဢဝ်တႃမွတ်ႇတႄႉ။ တိုၼ်းတႃမွတ်ႇၼႆၵေႃႈ တိုၼ်းမၼ်းၶတ်းၸႂ်ၵၢၼ်တြႃးၵေႃႈ လႆႈပဵၼ်ရႁၢၼ်းတႃၵဝ်ႇၼႃႇ မီးယူႇလူး ၸိုဝ်ႈမၼ်း ၸဝ်ႈၸၵ်ႉၶုပႃႇလၼႃႇ။ ၸၵ်ႉၶု မၢၵ်ႇတႃ ၸဝ်ႈရႁၢၼ်းတႃ မၢၵ်ႇတႃမွတ်ႇၼၼ်ႉဝႃႈၼႃႇ။ ၵွပ်ႈပိူဝ်ႈသင်လႃႇ မၼ်းသမ်ႉမၢၵ်ႇတႃမွတ်ႇၼႆ မိူဝ်ႈၸၢတ်ႈလင်ပၢၼ်ၵွၼ်ႇမၼ်းၼၼ်ႉ မၼ်းပဵၼ်မေႃယႃတႃပိူၼ်ႈဝႃႈ ၵတ်ႉၶႅၼ်ႇဢဝ်ဝႃႈ မၼ်းယႃၽႂ်ၵေႃႈႁၢႆဢႃႈ။ ၸင်ႇလႆႈမီး ၵူၼ်းယိင်းၵေႃႉၼိုင်ႈ ဝႃႈမၼ်း ပေႃးဝႃႈၸဝ်ႈႁဝ်းယႃလႆႈတႄႉၼႆ ၶႃႈတေၶၢမ်ႈပဵၼ်ၶႃႈၸဝ်ႈႁဝ်းၼႆႉ တေႃႇၸူဝ်ႈဝႃႈ။ တႃမၼ်းၵေႃႈ ၽႂ်ၵႂႃႇယႃၵေႃႈ ဢမ်ႇႁၢႆၼၼ်ႉၼႃႇ။ မၼ်းမႃးႁႃၽူႈမေႃယႃၼႆႉၵေႃႈ မၼ်းၵေႃႈယႃယႃ ယူႇယူႇသမ်ႉလႅင်းမႃးတႄႉဝႃႈၼၼ်။ ၵေႃႈၼႆ မၼ်းသမ်ႉၵူဝ်ၼႃႇ ၼႃႇ ၵူဝ်တႃႇတေလႆႈမႃးပဵၼ်ၶႃႈၸႂ်ႉပိူၼ်ႈ။ မၼ်းၵေႃႈလႅၼ်ဝႃႈ ဢလူဝ်း ၶႅၼ်းၼႃႇလိူဝ်ၵဝ်ႇၵွၼ်ႇၼႃႇ ယႃပၼ်ၶႃႈၼႆႉ ၼႆ ထၢင်ႇဝႃႈတေႁၢႆ ဢမ်ႇၸႂ်ႈၼႆ။ မၼ်းၵူဝ်လႆႈပဵၼ်ၶႃႈမၼ်းၼၼ်ႉၼႃႇ မၼ်းၵေႃႈႁူႉသလႃႇမၼ်း။ တီႈတႄႉမၼ်းပေႃးႁၢႆ မၼ်းမႃးႁဵတ်းၵႅင်ႈၸိူင်ႉၼႆၵူၺ်းလူးၼႆ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၸင်ႇတေဢဝ်ယႃသႂ်ႇၵႂႃႇ။ ပေႃးသႂ်ႇဢဝ်ၵေႃႈ ဢဝ်တႃမွတ်ႇပႅတ်ႈဝႃႈၼၼ်။ ၵွပ်ႈပိူဝ်ႈဢပျႅတ်ႈတၢင်းၽိတ်းဢၼ်ၼၼ်ႉဝႃႈ မၼ်းလႆႈၶၢမ်ႇဢၼ်တႃမွတ်ႇမႃးၼႆႉ ၼႂ်းၶၢဝ်းတၢင်းႁူႉတၢင်းႁိုင်ဝႃႈ လၢႆပၢၵ်ႇၸၢတ်ႈမၼ်းၼၼ်ႉၼႃႇ။ ၸွင်ႇဝႃႈၵၢမ်ႇဢၼ်ဝႃႈၼၼ်ႉ မိူဝ်ႈမၼ်းပႆႇပၼ်ဢၵျူဝ်းလိူဝ်တႄႉၵေႃႈ ဢမ်ႇပဵၼ်သင်ဢႃႈ။ ထိုင်တီႈမၼ်းပၼ်ဢၵျူဝ်းမႃးယဝ်ႉၼႆႉ တွၼ်ႈၼၼ်ႉ ၽြႃးပဵၼ်ၸဝ်ႈရႁၢၼ်းတႃၵေႃႈ ဢမ်ႇပူၼ်ႉလႆႈ။ ဢၼ်ၼၼ်ႉ ပိူၼ်ႈႁဵတ်းၵၢၼ်တြႃးၼႆႉ ပိူၼ်ႈႁဵတ်းတၢၼ်ႇၼၼ်ႉတၢၼ်ႇၼႆႉလူး။ ဢမ်ႇၸႂ်ႈဝႃႈ ယူႇတဵတ်ႈတဵတ်ႈယဵၼ်ယဵၼ်ၼႆႉ ဢမ်ႇႁၼ်တုၵ်ႉၶ ဢမ်ႇႁၼ်ၸဵပ်းၼႆႉ တႃႇမၼ်းတေလႆႈတြႃးၼႆႉ မၼ်းလႆႈၼၼ်ႉၼႃႇ။ ပေႃးႁၼ်ၸဵပ်းႁၼ်တုၵ်ႉၶမႃးၼႆႉ မၼ်းၸႂ်ႁဝ်းၼႆႉ ၸင်ႇတေၼီမႃး။ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆႉၵေႃႈ ဢမ်ႇႁူႉတေဢဝ်လႆႈပဵၼ်တြႃးၼႃႇ။ ဢၼ်ၼႆႉ မၼ်းပဵၼ်တူဝ်ယၢင်ႇ လၢႆလၢႆၸဝ်ႈ လၢႆလၢႆပႃး တီႈဢၼ်လႆႈမႃးလဝ်ႈၼႄ ၶႆႈၼႄပၼ်ၼၼ်ႉ တီႈတႄႉမၼ်းမီးတင်းၼမ်ၵႂႃႇၼႃႇ။ ဢၼ်တီႈတူၺ်းၸဵပ်းတူၺ်းတုၵ်ႉၶ လႆႈတြႃးၵႂႃႇၼႆႉၵေႃႈ မီးလၢႆၸဝ်ႈလၢႆပႃးၵႂႃႇၼႃႇ။ ဢၼ်ၼႆႉ ဢၼ်တီႈႁူႉ ဢၼ်တီႈၼႆႉ ၵႆႉလႆႈယိၼ်း ၵႆႉႁူႉလႄႈ ဢဝ်မႃးႁေႃးၼႄဝႆႉၼၼ်ႉၵေႃႈ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ ၼင်ႇႁိုဝ်ၸႂ်ႁဝ်းပေႃးတေၼိမ် ၸင်ႇဝႃႈ ၼႂ်းသမ်ႇမႃႇတိတ်ႉထိၵေႃႈ တိုၼ်းဝႃႈဝႆႉလႅင်းလႅင်းဝႃႈ သမ်ႇမႃႇတိတ်ႉထိ ႁၼ်တုၵ်ႉၶ ထမ်းမီးႁၼ် ႁၼ်တုၵ်ႉၶၼၼ်ႉ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ ထမ်းမီးႁၼ် ႁၼ်ဝႃႈမၼ်းပဵၼ်ဢၼတ်ႉတ ႁူႉဝႃႈမၼ်းပဵၼ်ဢၼတ်ႉတ တတ်းဢတ်ႉတထိုင်ၵႂႃႇတီႈပဵၼ်ဢၼတ်ႉတ။ လႄႈ ပေႃးတေဝႃႈ လွင်ႈၵျၢင်ႉတိုဝ်း ၵျၢင်ႉတိုဝ်းၵမ်တႄႉတႄႉၼႆႉ ႁႃတုၵ်ႉၶ ႁၼ်တုၵ်ႉၶ ႁႃတုၵ်ႉၶ ႁၼ်တုၵ်ႉၶ ႁူႉႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ယဝ်ႉၵေႃႈ တတ်းဢတ်ႉတထိုင်ၵႂႃႇတီႈပဵၼ်ဢၼတ်ႉတ။ ပေႃးတေဝႃႈတႄႉ ႁႃႁႂ်ႈမၼ်းႁၼ်ဢၼတ်ႉတၵေႃႈၸႂ်ႈ၊ ပေႃးႁၼ်ဢၼတ်ႉတယဝ်ႉၼႆၵေႃႈ တတ်းဢတ်ႉတထိုင်ၵႂႃႇတီႈပဵၼ်ဢၼတ်ႉတ။ ၵူၺ်းၵႃႈ ပေႃးလႆႈၸၢင်ႈတိုၵ်းၵမ်တႄႉတႄႉၼႆႉ ပိူၼ်ႈႁႂ်ႈႁႃတုၵ်ႉၶမၼ်းၼႃႇ။ ပေႃးႁႃတုၵ်ႉၶ ႁၼ်တုၵ်ႉၶယဝ်ႉၼႆ ၸႂ်မၼ်းၸင်ႇတေဢမ်ႇပိဝ်။ မၼ်းတေပဵၼ်ၸႂ်ဢၼ်ၼိုင်ႈဢၼ်လဵဝ် ဢၼုလေႃးမၺၢၼ်ႇၼႆႉ မၼ်းၸင်ႇတေၵိူတ်ႇ။ ပေႃးဢမ်ႇႁၼ်တုၵ်ႉၶ ထိုင်တူဝ်ထိုင်ၸႂ်ယဝ်ႉၼႆၼႆႉ ၸႂ်ၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ်ၼႃႇ၊ ဢမ်ႇထိင်းဢမ်ႇသိမ်းလႆႈၵမ်းလဵဝ်ဢႃႈ။ ဢဝ်ၵႂႃႇသဝ်းထႅပ်းဝႆႉ ပဵၼ်ႁဵင်ပဵၼ်မိုၼ်ႇပဵၼ်သႅၼ်ၵေႃႈ ဢမ်ႇပေႉလႆႈ။ လႄႈၵေႃႈ ဝၼ်းၼၼ်ႉ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉ ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ တုၵ်ႉၶၼႆႉ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတၼႆႉ မၼ်းယဝ်ႉယူႇၼႂ်းမူတ်းမူတ်းဢႃႈ။ ဢၼ်တီႈႁဝ်းဢမ်ႇယိူၼ်ႉလႆႈ တီႈဢၼ်ႁဝ်းၼီႁဝ်းပၢႆႈမၼ်းယူႇ ၵွပ်ႈပိူဝ်ႈဝႃႈ ႁဝ်းယုမ်ႇဝႃႈ တုၵ်ႉၶပဵၼ်ၵဝ်ၼႆတီႈၼႃႇ ဢမ်ႇၶႂ်ႈႁပ်ႉဢႃႈ ဢမ်ႇၶႂ်ႈလႆႈ။ ပေႃးမၼ်းၼင်ႈၼႆ ပေႃးၸဵပ်း ပေႃးတုၵ်ႉၶၼႆ ဢမ်ႇၶႂ်ႈၶၢမ်ႇဢႃႈ၊ ၶႂ်ႈႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈဢႃႈ။ တီႈၼင်ႇႁိုဝ်တေပူၼ်ႉမၼ်းၼၼ်ႉၵေႃႈ ႁႃၵူႈမဵဝ်းဢႃႈ။ မၢင်ပွၵ်ႈ တူဝ်ဢမ်ႇပၢႆႈ ဢဝ်ၸႂ်ပၢႆႈဢႃႈ၊ တူဝ်တႄႉဢမ်ႇပၢႆႈ ၸႂ်ၼႆႉ ဢဝ်ၵႂႃႇယူႇဝႆႉတီႈၼိုင်ႈ၊ ၼင်ႇႁိုဝ်မၼ်းတေၼင်ႈလႆႈပူၼ်ႉၵႂႃႇလႆႈ၊ ၼင်ႇႁိုဝ်တေၼင်ႈမိူၼ်ပိူၼ်ႈလႆႈ။ ၵမ်ႈၼမ်ၼႆႉ မၼ်းပဵၼ်ၼၼ်၊ ဢဝ်ဢႃႇယုၶႁဝ်းၵႂႃႇဝႆႉတီႈၼိုင်ႈၵေႃႈ တေႃႇတေပူၼ်ႉၵႂႃႇ ဝၼ်းလႂ်ဝၼ်းၼၼ်ႉ ပူၼ်ႉၵႂႃႇ ဝူင်ႈလႂ်ဝူင်ႈၼၼ်ႉ ပူၼ်ႉၵႂႃႇ လိူၼ်လႂ်လိူၼ်ၼၼ်ႉ ပူၼ်ႉၵႂႃႇ ပီလႂ်ပီၼၼ်ႉ။ ပေႃးလဵဝ်ၼႆႉ တိုၵ်ႉတိုၵ်ႉဝႃႈၼၼ် ဢၼ်ႁတ်းတႄႉတႄႉ ႁဵတ်းတႄႉတႄႉ ႁဝ်းၵေႃႈယင်းဢမ်ႇၵႂႃႇႁဵတ်းတႄႉတႄႉလႄႈ ပေႃးတေဝႃႈမၼ်း ပေႃးႁဵတ်းတႄႉတႄႉၼႆ ဝၢင်းတူၺ်း ထိုင်မိူင်းလႅင်းဢႃႈ 1 ဝၼ်းလႆႈ 2 ဝၼ်း 2 ဝၼ်းလႆႈ 3 ဝၼ်းတူၺ်း ၵေႃႈလႆႈ တႄႇၸႃႉၶိုၼ်း ၼိုင်ႈ သွင် သၢမ် ဢေႃႈ ၼၼ်ႉပဵၼ်ပၵတိဢေႃႈ။ ၵေႃႈၼႆ ၶိုၼ်ႈထႅင်ႈ 4 ဝၼ်း 5 ဝၼ်း 6 ဝၼ်းၼႆႉ ထတ်းၵၼ် ပေႃးထတ်းၵၼ် 3 ဝၼ်း ဢမ်ႇပႆႇလႆႈ၊ ထတ်းၵၼ်တူၺ်းထႅင်ႈ 7 ဝၼ်း၊ ထတ်းၵၼ်တူၺ်းထႅင်ႈ 7 ဝၼ်း ဢမ်ႇလႆႈ ဝၢင်းထႅင်ႈၼႆ မွၵ်ႈၶိုင်ႈလိူၼ်တူၺ်း၊ ပေႃးၶိုင်ႈလိူၼ်ပႆႇထူပ်းတိူဝ်ႉၼိုင်ႈ ဝၢင်းတူၺ်းမွၵ်ႈလိူၼ်ၼႆႉ ဢမ်ႇၶၢမ်ႇလႆႈဢႃႈ။ မၼ်းၼိုင်ႈၵႂႃႇၵေႃႈလႆႈၵေႃႈၼၼ်ႉၵမ်းလဵဝ်ဢႃႈ။ ဝႃႈၵမ်ႈၼမ်ၼႆႉ မၼ်းပေႃးထတ်းၵၼ်ၼႃႇ၊ မၼ်း 3 ဝၼ်း 4 ဝၼ်း 5 ဝၼ်း 6 ဝၼ်း ထတ်းၵၼ်။ ပေႃးထတ်းၵၼ်ၼႆတႄႉ ၸိူင်ႉႁိုဝ်ၵေႃႈ မၼ်းၶၢမ်ႇလႆႈ၊ မၼ်းၼိုင်ႈၵႂႃႇၵေႃႈလႆႈၵေႃႈၼၼ်ႉၵမ်းလဵဝ်။ မၼ်းယင်းပႆႇထိုင်ၶၼၢတ်ႇၼၼ်ႉတိူဝ်ႉ၊ တၢင်းၶတ်းၸႂ်ႁဝ်း တၢင်းႁတ်းႁၢၼ်ႁဝ်းၼၼ်ႉ မၼ်းပႆႇထိုင်ၶၼၢတ်ႇၼၼ်ႉတိူဝ်ႉ။ ပွင်ႇဝႃႈ ႁဝ်းတိုၵ်ႉႁဵတ်းပုင်ႇမၢၼ်ႇယူႇ။ ၵူၺ်းၵႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃး တေထိုင် ပေႃး ႁႅင်းသဝေႇၵမၼ်းၼမ်မႃးၵေႃႈ ႁႅင်းၶတ်းၸႂ်မၼ်းၵေႃႈ တေၼမ်မႃးဢဝ်ၵႂႃႇ။ ႁဝ်းႁူႉဢဝ်လူး။ ဢၼ်လူဝ်ႇႁၼ်တႄႉတႄႉၼၼ်ႉ မၼ်းပဵၼ်သင်၊ ပဵၼ်တုၵ်ႉၶ။ လိူဝ်သေတုၵ်ႉၶၼႆႉ လူဝ်ႇႁၼ်သင်ဢႃႈ။ ပေႃးႁၼ်တုၵ်ႉၶ မၼ်းၸင်ႇတေၵူဝ်တုၵ်ႉၶ၊ မၼ်းၸင်ႇတေၶႂ်ႈပူၼ်ႉတုၵ်ႉၶ၊ မၼ်းၸင်ႇတေႁႃတၢင်းတႃႇတေဢွၵ်ႇတုၵ်ႉၶ ပူၼ်ႉတုၵ်ႉၶလႆႈ။ ပေႃးဢမ်ႇၶႂ်ႈႁၼ် ၶႂ်ႈထူပ်း ၶႂ်ႈၺႃးတုၵ်ႉၶၵေႃႈ မၼ်းတိုၼ်းဢမ်ႇပူၼ်ႉတုၵ်ႉၶၼႆႉ။ ၶႂ်ႈလႅၼ်ႈၵေႃႈၵိုဝ်းလႅၼ်ႈ၊ ၶႂ်ႈၵႂႃႇႁွတ်ႈထိုင်မိူင်းလႂ်ၵေႃႈ မၼ်းတိုၼ်းဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၼၼ် ၶႂ်ႈပၢႆႈၵိုဝ်းၵေႃႈပၢႆႈၵေႃႈ မၼ်းဢမ်ႇပူၼ်ႉလႆႈၼၼ်ႉၼႃႇ။ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်း။ ၼႂ်းမိူဝ်ႈပၢႆႈမၼ်းဢမ်ႇပူၼ်ႉလႆႈၵေႃႈ တေလႆႈႁဵၼ်းႁူႉယူႇၸွမ်းမၼ်းၵႃႈၼၼ်ႉၵူၺ်း။ ပိူင်လူင်မၼ်းၼႆႉ တေလႆႈႁဵၼ်းႁူႉယူႇၸွမ်းမၼ်း မိူၼ်ဢရိယႃႇပိူၼ်ႈ ၸဝ်ႈရႁၼ်းတႃႇပိူၼ်ႈ မၼ်းၵေႃႈမီးမိူၼ်ႁဝ်း မီးၸဵပ်းမီးသႅပ်ႇမိူၼ်ႁဝ်း။ ၵူၺ်းၵႃႈ ပိူၼ်ႈမေႃဝႆႉဝၢင်းၸႂ် မၼ်းၸႂ်ႈၵဝ်ၸဵပ်းမၼ်းၵူၺ်းၵႃႈ။ ၸဵပ်းၵေႃႈပဵၼ်လွင်ႈၸဵပ်း ၸႂ်မၼ်းၵေႃႈၸဵပ်းၸွမ်းၵေႃႈယဝ်ႉ ၸဵပ်းတူဝ်မၼ်းၸဵပ်းၸႂ် မၼ်းဢမ်ႇလွတ်ႈၽႂ်လႆႈဢႃႈ ပေႃးမီးၶၼ်ႇထႃႇႁႃႈပိူင်ၼႆႉ။ တေႃႈၼင်ႇၽြႃးပဵၼ်ၸဝ်ႈႁဝ်းၵေႃႈ ယင်းဢမ်ႇပူၼ်ႉလႆႈၼႃႇ လွင်ႈတၢင်းၸဵပ်းတၢင်းၵႅၼ်ႇၼႃႇ ပဵၼ် တွင်ႉၵႅၼ်ႇ မိူဝ်ႈတေဢဝ်ၼိပ်ႉပၢၼ်ႇ ၼႂ်းၶၢဝ်းတၢင်း ၸမ်ႁိုင်ၼႃႇ ၼႂ်းၶၢဝ်းတၢင်းတီႈ ပူင်ၶၼ်ႇထႃႇ ၼႂ်းၶၢဝ်းတၢင်းထႅင်ႈ လႆႈၵႂႃႇၵိၼ်ယႃႈ မၢင်ၵေႃႉသမ်ႉဝႃႈပဵၼ်ၼိူဝ်ႉမူ မၢင်ၵေႃႉသမ်ႉဝႃႈပဵၼ်ၼိူဝ်ႉႁဵတ်းၼႆ ဝႃႈပဵၼ်သင်တႄႉၵေႃႈဢမ်ႇႁူႉ ၼိူဝ်ႉႁဵတ်းပူၵ်ႇၼႆဝႃႈ။ တီႈတႄႉမၼ်းၵိၼ်လႆႈၸိူင်ႉႁိုဝ်ၼႆၼႆႉ တီႈတႄႉမၼ်းၵေႃႈဢမ်ႇပဵၼ်ဝိူဝ်ႇပဵၼ်သင်ၼင်ႇၵဝ်ႇ ပေႃးတေဝႃႈတႄႉတႄႉ ၵွပ်ႈပိူဝ်ႈဝႃႈမၼ်း ၽြႃးပဵၼ်ၸဝ်ႈႁဝ်း ၸုၼ်ႉၶၼ်ႇထႃႇယဝ်ႉလႄႈ ၸင်ႇလႆႈသုင်းဝႆႉၼႃႇ။ ၵွပ်ႈပိူဝ်ႈဝႃႈ ၼႂ်းဢႃႇႁႃႇရၼၼ်ႉၼႆႉ ဢႃႇႁႃႇရမိူင်းၽီ ပိူၼ်ႈမႃးသႂ်ႇၼမ်ၼႃႇဝႃႈ ၽီပိူၼ်ႈဢဝ်မႃးသႂ်ႇသႂ်ႇၼႂ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးပဵၼ်ၵူၼ်းထမ်ႇမတႃႇ ပဵၼ်ၸဝ်ႈရႁၢၼ်းထမ်ႇမတႃႇ ၵႃႈၼႆႉၼႆႉ မၼ်းဢမ်ႇလႆႈဝႃႈ။ ပေႃးဝႃႈၵိၼ်ၼႆႉၵေႃႈ သႆႈမေႃပွင်ႇ ယင်းမေႃပွင်ႇ ၵွပ်ႈပိူဝ်ႈဢႃႇႁႃႇရမၼ်းၶႅမ်ႉပူၼ်ႉတီႈၼၼ်ႉလႄႈ။ ၽြႃးပဵၼ်ၸဝ်ႈႁဝ်း သုင်းလႆႈပႃးလဵဝ်ဝႆႉၼၼ်ႉၼႃႇ။ ပေႃးထိုင်တီႈသုင်းယဝ်ႉၵေႃႈ ႁႂ်ႈဢဝ်ၵႂႃႇၽင်ဝႆႉလိၼ်ၵမ်းၼိုင်ႈ ဢမ်ႇလူဝ်ႇႁႂ်ႈၽႂ်သုင်းဢႃႈ။ ၶဝ်ႈဢွၼ်တၢင်းသုတ်း ယဝ်ႉၵေႃႈ ၶဝ်ႈၵမ်းလိုၼ်းသုတ်းၼႃႇ။ ၶဝ်ႈဢွၼ်တၢင်းသုတ်းၵေႃႈ ပဵၼ်ၼၢင်းသုၸရႃႇ။ ထိုင်တီႈလႆႈသုင်းၵႂႃႇယဝ်ႉၼႆၵေႃႈ လႆႈပဵၼ်သမ်ႇမႃႇသမ်ႇပုတ်ႉထ။ ဢၼ်ၼႆႉၵေႃႈ ၶဝ်ႈၵမ်းလိုၼ်းသုတ်း ထိုင်တီႈလႆႈသုင်းၵႂႃႇယဝ်ႉၼႆၵေႃႈ ပဵၼ်ဢၼ်ၸဵပ်းတွင်ႉၸဵပ်းၵႅၼ်ႇၼႆလႄႈ တေႃႇထိုင်ပေႃးဢဝ်ၼိပ်ႉပၢၼ်ႇၵႂႃႇ။ ၼႆႉၵေႃႈ သမ်ႉလႆႈမီးဝူဝ်းတြႃးဝႆႉၼင်ႇၵဝ်ႇဢႃႈ။ ၼႆႉၵေႃႈပဵၼ် မိူဝ်ႈတိုၵ်ႉ မၼ်းၸဝ်ႈတိုၵ်ႉပဵၼ်ၼေႃႇဢလွင်း ပဵၼ်မေႃယႃ လႆႈႁဵတ်းႁင်းပိူၼ်ႈၼင်ႇၵဝ်ႇဢႃႈ။ လႆႈၵႂႃႇပၼ် ႁဵတ်းမေႃလႄႈ ၵႂႃႇယႃပၼ်ပိူၼ်ႈ ထိုင်တီႈႁၢႆမႃး ၼႆႉၵေႃႈ ၶႂ်ႈမိူၼ်လၢႆးဢၼ်တီႈၸဝ်ႈၸၵ်ႉၶုပႃႇလၼၼ်ႉၼႃႇ သမ်ႉဢမ်ႇႁၢႆၼႆဝႃႇ။ ပဵၼ်လွင်ႈတွင်ႉဢဝ်တွင်ႉသင် တွင်ႉၵႂႃႇတွင်ႉသင် ၽေႃႉၽေႃႉယွမ်ယွမ်ဝႆႉလႄႈ ၽြႃးပဵၼ်ၸဝ်ႈသမ်ႉပဵၼ်မေႃယႃၵႂႃႇ ယႃပၼ်လႄႈႁၢႆမႃး။ ထိုင်တီႈႁၢႆမႃး သမ်ႉဢမ်ႇႁၢႆၼႆဝႃႇ။ ပေႃးပဵၼ်ၼၼ်ၵေႃႈ ဢဝ်ယႃဢၼ်တွင်ႉႁႄႈပၼ်ၵိၼ်ၼၼ်ႉလႄႈ ႁႄႈ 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 တေႃႇထိုင်ပေႃးဢမ်ႇသုတ်းၼၼ်ႉၼႃႇ။ ပေႃးဢမ်ႇၵိုတ်းၼႆ ဢဝ်တၢႆၵႂႃႇ။ ၵွပ်ႈပိူဝ်ႈ လွင်ႈတၢင်းၽိတ်းဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈ ယင်းလႆႈမႃးႁပ်ႉၶၢမ်ႇၼႃႇၵေႃႈ ဢၼ်ၼႆႉၵေႃႈ လွင်ႈၼိုင်ႈ။ ၼႆႉၵေႃႈ လႆႈၽြႃးပဵၼ်ၸဝ်ႈ ၶယၢၵ်ႈၼမ်ႉၼႃႇဝႃႈ တွင်ႉမႆႈၼမ်ႉၼႃႇ ၸႂ်ႉၸဝ်ႈဢႃႇၼၼ်ႇတႃႇ ၵႂႃႇတၵ်းမႃးလႄႈ ၼမ်ႉၼႆဝႃႈ ၵႂႃႇတၵ်းၼမ်ႉမႃးလႄႈ ၵေႃႈၼႆ ဝူဝ်းတိုၵ်ႉမိူဝ်းပဵၼ်မူႇၼႃႇ။ ၸဝ်ႈဢႃႇၼၼ်ႇတႃႇဝႃႈ ဢလူဝ်း ၽြႃးပဵၼ်ၸဝ်ႈ ဝူဝ်းတိုၵ်ႉမိူဝ်းၼၼ်ႉ ၼမ်ႉမၼ်းၶုၼ်ႇၶႃႈဢေႃႈ ၼႆဝႃႈ ၼမ်ႉမၼ်းတိုၵ်ႉၶုၼ်ႇၶႃႈဢေႃႈ။ ၵဝ်ၶယၢၵ်ႈၼႃႇဝႃႈ ၶုၼ်ႇၵေႃႈယဝ်ႉ မိူဝ်းလူဝ်ႇမိူဝ်းတၵ်းဢႃႈ ၼႆဝႃႈ ယိူၼ်ႉဢဝ်ၵမ်းၼိုင်ႈလႄႈ ၼႆဝႃႈ ဝႃႈသွင်ပွၵ်ႈ။ ပဵၼ်ၸိူင်ႉၵေႃႈယဝ်ႉဢႃႈ ၵႂႃႇတၵ်းမႃး ၶုၼ်ႇၵေႃႈၵိၼ်တင်းၶုၼ်ႇဢႃႈ ဝႃႈထိုင်သၢမ်ပွၵ်ႈ။ ၵေႃႈလႆႈၸဝ်ႈဢႃႇၼၼ်ႇတႃႇၵေႃႈ ဢမ်ႇၽွင်းလိူဝ်လႆႈဢႃႈ ၵေႃႈၵႂႃႇလႆႈမိူဝ်းဢႃႈ။ ပေႃးၵႂႃႇတၵ်းၶိုၼ်ႈမႃးၼႆ ၼမ်ႉလႆႈၶုၼ်ႇတႄႉ။ ပေႃးသပိတ်ႈၵႂႃႇတၵ်းၶိုၼ်ႈမႃးၼႆ ၼမ်ႉလႆႈၵိုင်ႉၵၢင်ႉသႂ်ဢႃႈ ၵမ်းလဵဝ်ဢႃႈ ဢၼ်ၶုၼ်ႇၼၼ်ႉ။ ၸင်ႇလႆႈမႃးၵၢပ်ႈပၼ်ၽြႃးပဵၼ်ၸဝ်ႈ လႆႈသုင်းၵိၼ်။ ဢၼ်ၼႆႉၵေႃႈ ပဵၼ်ဝူတ်ႈၽြႃးႁဝ်းၼင်ႇၵဝ်ႇဢႃႈ။ မိူဝ်ႈယင်းတိုၵ်ႉပဵၼ်သၢင်ႈပႃႇရမီႇ ပဵၼ်ဝူဝ်းဢႃႈ၊ တိုၵ်ႉပဵၼ်ဝူဝ်းဢွၼ်ႇ မႄႈသမ်ႉၵိၼ်ၼမ်ႉဝႆႉတၢင်းတႂ်ႈဝႃႈ။ မၼ်းသမ်ႉၵႂႃႇလႅၼ်ႈယူႇတၢင်းၼိူဝ်လႄႈ ၼမ်ႉၼႆႉမၼ်းၶုၼ်ႇလႄႈ မႄႈသမ်ႉလႆႈၵိၼ် မႄႈဢၼ်ဝူဝ်းၼၼ်ႉ သမ်ႉလႆႈၵိၼ်ၼမ်ႉၶုၼ်ႇပႅတ်ႈလႄႈ ၵွပ်ႈပိူဝ်ႈ ဝိပႃႇၵဝူဝ်းၼၼ်ႉၼႆဝႃႈ လႆႈမႃးတွပ်ႇတႅၼ်းၶိုၼ်းၼင်ႇၵဝ်ႇၼႆၵေႃႈ မီးလၢႆဢၼ်ၼႃႇ ၽြႃးပဵၼ်ၸဝ်ႈႁဝ်း တီႈဢၼ်မၼ်းၸဝ်ႈလႆႈထူပ်းပၺ်ႇၺႃႇၼႆၵေႃႈ ပိူဝ်ႈဝႃႈမၼ်းပဵၼ်ဢၵျွင်းဝၼ်းလင် လႆႈႁဵတ်းဝႆႉမႃးၵဝ်ႇ မၼ်းပူၼ်ႉလႆႈဢႃႈ။ ပဵၼ်ၽြႃးၵေႃႈယဝ်ႉ ပဵၼ်ၸဝ်ႈရႁၼ်းတႃႇၵေႃႈ တိုၼ်းပူၼ်ႉလႆႈ တိုၼ်းတေလႆႈထူပ်းပၺ်ႇၺႃႇမၼ်းမႃး။ ပေႃးလႆႈႁဵတ်းသင်ဝႆႉ တၢင်းလင်မၼ်းလီၵူဝ်ၼႃႇ ဝႃႈၼၼ်။ ၼႆႉ ၵွပ်ႈပိူဝ်ႈၼၼ် မၼ်းမီးၽႂ်လွတ်ႈလႆႈၼႆႉ လွင်ႈတၢင်းတုၵ်ႉၶဝေႇတၼႃႇ။ ယႃႇပေဝႃႈ ယႃႇပေထၢင်ႇဝႃႈ မၼ်းတေလွတ်ႈလႆႈၼႆႉ။ မိူၼ်ႁဝ်းႁႃးၼႆႉ ၶႅၼ်းလွတ်ႈလႆႈလႃးလႃး မၼ်းတေပဵၼ်သင်မႃး သင်ၵေႃႈဢမ်ႇႁူႉ တၢင်းၼႃႈၼႆႉ။ မိူဝ်ႈၽြႃးပဵၼ်ၸဝ်ႈၵႆႉယၢမ်ႈပၼ်သတိ သေႇသေႇၼႃႇ ပေႃးၵႂႃႇႁေႃးတြႃးယဝ်ႉၼႆႉ ယႃႇပေယူႇလူၺ်ႈၵႂၢမ်းပမႃႇတၼႃႇ တၵႃႇႁဝ်းၶဝ်။ ႁဝ်းမီးလွင်ႈတၢင်းထဝ်ႈတၢင်းပဵၼ် လွင်ႈတၢင်းတၢႆ ပဵၼ်ထမ်ႇမတႃႇ။ ႁဝ်းတေဢမ်ႇပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ႁဝ်းမီးလွင်ႈတၢင်းထူပ်းၺႃးၵၼ်ၵေႃႈ ႁူႉဝႃႈတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်၊ ဢမ်ႇၽၢတ်ႇလီၵေႃႈၽၢတ်ႇတၢႆ။ မိူဝ်ႈၵုသူဝ်ႇၵၢမ်ႇလႄႈ ဢၵုသူဝ်ႇၵၢမ်ႇၼၼ်ႉ ယင်းပႆႇသူင်ႇၽွၼ်းဢၵျူဝ်းၼႆၼႆႉ ထုၵ်ႇလီႁဵတ်းဝႆႉဝႆးဝႆး လွင်ႈတၢင်းလီၼႆႉ ယႃႇပေၶိူင်ႈ ယႃႇပေဢူၼ်ႈ ယႃႇပေၶၢၼ်ႉ။ ပေႃးဝႃႈ ဢၵုသူဝ်ႇၵၢမ်ႇမၼ်း သူင်ႇၽွၼ်းဢၵျူဝ်းမႃးယဝ်ႉၼႆၼႆႉ ၶႂ်ႈႁဵတ်းၵေႃႈ ဢမ်ႇၸၢင်ႈႁဵတ်းယဝ်ႉၼႃႇ။ မၼ်းလီၵူဝ်ၸိူင်ႉၼၼ်ၵႃႈ။ မၼ်းဢမ်ႇၸၢင်ႈဝႃႈၼေႃႈ မၼ်းတေမႃးမိူဝ်ႈလႂ်ဝၼ်းလႂ်။ ပေႃးၵႃႈမိူဝ်ႈၶၢဝ်းယၢမ်း တီႈဢၼ်ႁဝ်းႁဵတ်း ၵၢမ်ႇမၢင်မဵဝ်းတႄႉၼႆၵေႃႈ မၼ်းမေႃႁၢႆယူႇ။ ပေႃးဝႃႈၵၢမ်ႇမၢင်မဵဝ်း ပေႃးမၼ်းၽိတ်းၼမ်ၼႆ မၼ်းမေႃႁၢႆဢႃႈ။ တေႃႇထိုင်ႁဝ်းပေႃးတၢႆၵႂႃႇၵေႃႈ တိုၼ်းတေလႆႈၶၢမ်ႇၵႂႃႇ။ လိူဝ်သေၸဝ်ႈဢရိယႃႇ ၸဝ်ႈရႁၼ်းတႃႇ ၽြႃးပဵၼ်ၸဝ်ႈၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ။ ပိူဝ်ႈဝႃႈ ၽြႃးပဵၼ်ၸဝ်ႈၶဝ်တႄႉၵေႃႈ မၼ်းပဵၼ်ဝႆးၵေႃႈ မၼ်းႁၢႆဝႆးၼၼ်ႉၼႃႇ။ လႄႈၵေႃႈ ပိူဝ်ႈၼၼ်ၼႆႉ ပေႃးႁၼ်ၸဵပ်း ၵေႃႈႁၼ်တြႃးၼႆႉ၊ ႁၼ်တုၵ်ႉၶၵေႃႈႁၼ်တြႃးၼၼ်ႉၼႃႇ။ ပေႃးၵူဝ်ၸဵပ်းၵူဝ်တုၵ်ႉၶၵေႃႈ ၵူဝ်တြႃးၼႃႇ။ ယႃႇသေတီႈႁဝ်းမႃးၵျၢင်ႉတိုဝ်းၵမ်တြႃးၼႃႇ ႁဝ်းတေၵႂႃႇၵူဝ်ယၢင်ႇၸဵပ်းလႄႈတုၵ်ႉၶၼႃႇ။ ႁဝ်းယင်းလီသိုဝ်ႉဢဝ်ၵွၼ်ႇၼႃႇ ပေႃးမၼ်းသိုဝ်ႉလႆႈ ယၢင်ႇၼႆၵေႃႈ ႁဝ်းပွင်ႇၸႅင်ႈလႅင်းၸႂ် မၼ်းၼင်ႈၼၼ်ႉလႄႈ ၸဵပ်းဢဝ်တုၵ်ႉၶဢဝ် ယိူၼ်ႉလႆႈၼႆႉ ပွင်ႇဝႃႈ ႁဝ်းၵူဝ်တြႃးပဵၼ်ယဝ်ႉ။ တီႈတႄႉမၼ်းပဵၼ်တြႃးၼေႃႈ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ပွင်ႇဝႃႈ ႁၼ်ထမ်း ႁူႉထမ်း ယွမ်းႁပ်ႉထမ်း ဝၢင်းဝႃႈမၼ်းပဵၼ်ထမ်း။ ႁၼ်ဝႃႈမၼ်းပဵၼ်ဢၼတ်ႉတ ႁူႉဝႃႈမၼ်းပဵၼ်ဢၼတ်ႉတ ဝၢင်းႁႂ်ႈမၼ်းပဵၼ်ဢၼတ်ႉတ။ တႄႇဝႃႈ ပေႃးႁၼ်ဢၼတ်ႉတ ႁူႉဢၼတ်ႉတ ႁပ်ႉဢၼတ်ႉတလႆႈယဝ်ႉၼႆၵေႃႈ မၼ်းၸင်ႇတေႁူႉထမ်း ႁၼ်ထမ်းလႆႈ။ တႄႇထမ်းၼႆႉ ပွင်ႇဝႃႈ ထမ်ႇမတႃႇၶွင်မၼ်းၼႆႉၼႃႇ။ ထမ်းၼႆႉ ပွင်ႇဝႃႈ ဢၼတ်ႉတၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼတ်ႉတသၽေႃးၼႆႉ။ ၼႆႉၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉ ယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ၶိုၼ်းၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။